မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လႄႈ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မီးပီႈၼွင်ႉထၢမ်ၶဝ်ႈမႃး ၶေႃႈထၢမ်မီးတင်းၼမ်။ မိူဝ်ႈၼႆႉ တေလိူၵ်ႈဢဝ်မႃး လၢတ်ႈၼႄ လွင်ႈႁိူၼ်း တီႈယူႇတီႈၼွၼ်း ၵူၼ်းၸၢႆး သိုပ်ႇသၢႆၶဝ်ႈမႃးဝႃႈ ၼွၼ်းႁဵတ်းႁိုဝ် ႁႂ်ႈမႅၼ်ႈမဵဝ်းမၼ်း ႁႂ်ႈမီးဢမ်းၼၢတ်ႈ ၼွၼ်းၸိူင်ႉႁိုဝ် ႁႂ်ႈမီးဢမ်းၼၢတ်ႈ။ မီးၵူၼ်းၸၢႆးသိုပ်ႇၶဝ်ႈမႃးႁႂ်ႈလၢတ်ႈ။ မိူဝ်ႈၼႆႉ တေလၢတ်ႈၵပ်းၵၢႆႇလူၺ်ႈတီႈၼွၼ်း။ ပေႃးဝႃႈၼွၼ်းမႅၼ်ႈတီႈမၼ်း ပေႃးၼႆ မီးဢမ်းၼၢတ်ႈ။ ပေႃးၼွၼ်းၽိတ်းတီႈမၼ်း ၵေႃႈဢမ်ႇလီသေမဵဝ်း။ ပေႃးလုၵ်ႉၽၵ်းတူႁိူၼ်းႁဝ်း ယူႇတၢင်းၼွၵ်ႈၶဝ်ႈမႃး၊ ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းမႃး ၽၢႆႇၶႂႃမိုဝ်း ပဵၼ်တီႈၼွၼ်းၵူၼ်းၸၢႆး။ ၵူၼ်းၸၢႆးၵေႃႉလႂ် ၼွၼ်းယူႇၽၢႆႇၶႂႃမိုဝ်း ၵေႃႈမီးဢမ်းၼၢတ်ႈ မီးပႃႇရမီႇ။ လၢတ်ႈၵႂၢမ်းၸိူင်ႉႁိုဝ်ၵေႃႈ လုၵ်ႈလၢင်းထွမ်ႇသူပ်းဢဝ်ၵႂၢမ်း လုၵ်ႈမေးထွမ်ႇသူပ်းဢဝ်ၵႂၢမ်း။ လူဝ်ႇလႆႈၼွၼ်းမႅၼ်ႈတီႈမၼ်း။ ၵူၼ်းၸၢႆး ပေႃးလုၵ်ႉတၢင်းၼွၵ်ႈႁိူၼ်းၶဝ်ႈမႃးၼၼ်ႉ ၽၢႆႇၶႂႃမိုဝ်း ပဵၼ်တီႈၼွၼ်းၵူၼ်းၸၢႆး။ ၵူၼ်းၸၢႆးႁဝ်း လူဝ်ႇလႆႈၼွၼ်းၽၢႆႇၶႂႃမိုဝ်းၼႃႇ။ ပေႃးယူႇတၢင်းၼွၵ်ႈႁိူၼ်းၶဝ်ႈမႃးၼၼ်ႉ ၽၢႆႇၶႂႃမိုဝ်း ပဵၼ်တီႈၼွၼ်းၵူၼ်းၸၢႆး။ ၽၢႆႇသၢႆႉမိုဝ်း ပဵၼ်ပုၼ်ႈတႃႇၼၢင်းယိင်းၶဝ်ၼွၼ်း။ ပေႃးၼွၼ်းၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း။ ၵမ်ႈၽွင်ႈဝႃႈ ၼွၼ်းၸိူင်ႉႁိုဝ် ႁႂ်ႈမီးဢမ်းၼၢတ်ႈ၊ လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ပိူၼ်ႈႁႂ်ႈယုမ်ႇယမ်ၼႃႇ။ ၼွၼ်းၸိူင်ႉၼႆၶႃႈ။ ၵူၼ်းၸၢႆး ပေႃးလုၵ်ႉတၢင်းၼွၵ်ႈႁိူၼ်းၶဝ်ႈမႃးၼႃႇ၊ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းႁဝ်းၶဝ်ႈမႃးၼၼ်ႉ ၽၢႆႇၶႂႃမိုဝ်းၼၼ်ႉ ပဵၼ်ပုၼ်ႈတႃႇၵူၼ်းၸၢႆး။ ပုၼ်ႈတႃႇၵူၼ်းၸၢႆး တေမီးဢမ်းၼၢတ်ႈ တေမီးပႃႇရမီႇ။ ၽၢႆႇၶႂႃမိုဝ်း ပေႃးၶဝ်ႈႁိူၼ်းႁဝ်းမႃးၼႆႉ လူဝ်ႇလႆႈမီးၼႃႇလီႇၶႅမ်ႉၶႅမ်ႉလုၵ်ႈၼိုင်ႈႁွႆႈဝႆႉ ၼၼ်ႉ ပုၼ်ႈတႃႇၵူၼ်းၸၢႆး။ တီႈၵိၼ်ၶဝ်ႈ ယူႇၽၢႆႇၶႂႃမိုဝ်း ၼၼ်ႉၵေႃႈ ၸွႆႈႁႂ်ႈၵူၼ်းၸၢႆးမီးဢမ်းၼၢတ်ႈ။ တီႈၵိၼ်ၶဝ်ႈႁဝ်း ၵိၼ်ၽၢႆႇၶႂႃမိုဝ်းၼၼ်ႉ။ တီႈၼွၼ်းၵေႃႈ ၼွၼ်းၽၢႆႇၼႆႉ၊ တီႈၵိၼ်ၵေႃႈ ၵိၼ်ၽၢႆႇၼႆႉ။ ၵူၼ်းၸၢႆးတေမီးဢမ်းၼၢတ်ႈ မီးပႃႇရမီႇ။ ၵမ်းၼႆႉ ၵူၼ်းၸၢႆးႁႂ်ႈလႆႈသိုဝ်ႉဝႆႉၶမ်းၼမ်ၼမ်၊ ၵူၼ်းၸၢႆးႁႂ်ႈလႆႈသိုဝ်ႉၶမ်း ပၼ်တူဝ်ၵဝ်ႇလႄႈ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်မေးၼမ်ၼမ်။ ၽၢႆႇၶႂႃမိုဝ်းၼႃႇ၊ ပေႃးၶဝ်ႈႁိူၼ်းႁဝ်းမႃး ၽၢႆႇၶႂႃမိုဝ်း လူဝ်ႇလႆႈမီးမၢၼ်ႇၸမ်ႈၶႅမ်ႉၶႅမ်ႉဢၼ်ၼိုင်ႈ။ သလႃႇပေႇတၢင်ႇ ၵတ်ႉၽၢႆႇလႂ်ၽၢႆႇၼၼ်ႉ၊ မၢင်ၵေႃႉ ၵတ်ႉၽၢႆႇတူၺ်းလၢႆးမိုဝ်း၊ မၢင်ၵေႃႉ ၵတ်ႉၶႅၼ်ႇၽၢႆႇတူၺ်းၽၢႆႉ၊ မၢင်ၵေႃႉ ၵတ်ႉၶႅၼ်ႇၽၢႆႇတူၺ်းၼႃႈတႃ၊ မၢင်ၵေႃႉ ၵတ်ႉၶႅၼ်ႇၽၢႆႇၼပ်ႉၽၢႆႇတွၵ်ႇ၊ မၢင်ၵေႃႉ ၵတ်ႉၶႅၼ်ႇလွင်ႈတူၺ်းႁိူၼ်းယေး။ ၼႆႉပဵၼ်သလႃႇပေႇတၢင်ႇ။ သလႃႇဝုၼ်ႇ သလႃႇမႃႉ မၢင်ၵေႃႉ ၵတ်ႉၶႅၼ်ႇၽၢႆႇၽႃႇတတ်း ၽၢႆႇယဵပ်ႉ ၽၢႆႇၽႃႇ၊ မၢင်ၵေႃႉ ၵတ်ႉၶႅၼ်ႇၽၢႆႇထွၼ်ၶဵဝ်ႈ ၶဵဝ်ႈမႅင်း ၶဵဝ်ႈၶိုၼ်ႈ ၶဵဝ်ႈၸဵပ်း၊ မၢင်ၵေႃႉ ၵတ်ႉၶႅၼ်ႇၽၢႆႇလူမ်းၼၢဝ်။ ၽၢႆႇလႂ်ၽၢႆႇၼၼ်ႉ ဢၼ်ၵတ်ႉၶႅၼ်ႇမၼ်း ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် သလႃႇၵူႈၵေႃႉ ဢမ်ႇၸႂ်ႈဝႃႈ တေႁူႉမိူၼ်ၵၼ်၊ ဢမ်ႇၸႂ်ႈဝႃႈ တေၵတ်ႉၶႅၼ်ႇမိူၼ်ၵၼ်။ မိူၼ်ၼင်ႇ သလႃႇဝုၼ်ႇၼၼ်ႉၼႃႇ၊ သလႃႇဝုၼ်ႇၶဝ်ၵေႃႈ ၽၢႆႇၶဵဝ်ႈၵေႃႈ သလႃႇဝုၼ်ႇၽၢႆႇၶဵဝ်ႈၵူၺ်း၊ သလႃႇဝုၼ်ႇၽၢႆႇလုပ်ႇၵေႃႈ သလႃႇဝုၼ်ႇၽၢႆႇလုပ်ႇၵူၺ်း၊ သလႃႇဝုၼ်ႇၽၢႆႇၽႃႇ ၽၢႆႇယဵပ်ႉၵေႃႈ ၽၢႆႇၽႃႇ ၽၢႆႇယဵပ်ႉၵူၺ်း။ ပိူၼ်ႈမီးၽၢႆႇၽႂ်ၽၢႆႇမၼ်း။ သလႃႇပေႇတၢင်ႇၵေႃႈ မိူၼ်ၵၼ်ၼႃႇ။ ၵမ်ႈၽွင်ႈၵေႃႈ ပဵၼ်သလႃႇတူၺ်းလၢႆးမိုဝ်း၊ ၵမ်ႈၽွင်ႈၵေႃႈ ပဵၼ်သလႃႇတူၺ်းၼႃႈတႃ၊ ပိူၼ်ႈႁွင်ႉဝႃႈ ႁူဝ်ႁဵင်း။ ၵမ်ႈၽွင်ႈၵေႃႈ ပဵၼ်သလႃႇတူၺ်းၽၢႆႉ၊ ၵမ်ႈၽွင်ႈၵေႃႈ ပဵၼ်သလႃႇတွၵ်ႇၼပ်ႉ။ ၽၢႆႇၼိုင်ႈလႄႈ ဢမ်ႇမႆႈ ၽၢႆႇၼိုင်ႈလႄႈ တင်းၽၢႆႇၼိုင်ႈၵေႃႈ မၼ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်လီၸႂ်ငၢမ်း ဝႆႉၸႂ်လီၸႂ်မျၢတ်ႈ သတိဝီႇရိယ မီးသတိဝီႇရိယ ထွမ်ႇဢဝ် ထတ်းသၢင်ဢဝ် ၼႃႇ ထွမ်ႇႁႅဝ်ၵေႃႈ ထတ်းသၢင်ဢဝ်။ ၶဝ်တေဢဝ်တၢင်းႁူႉ ၵပ်းၵၢႆႇလူၺ်ႈလွင်ႈႁိူၼ်းမႃးလၢတ်ႈ။ တီႈၼွၼ်းၼႆႉ ပေႃးသူၸဝ်ႈၼွၼ်းၽိတ်း ၽဝၵေႃႈပၵ်းၶိတ်း၊ ပေႃးသူၸဝ်ႈၼွၼ်းၽိတ်း ၸၢတ်ႈပၢၼ်ၵေႃႈပၵ်းၶိတ်း ပိၼ်ႈၽူၼ်ၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ထုၵ်ႇလီႁူႉတႄႉတႄႉ ဢၼ်တီႈၶႃႈမႃးလၢတ်ႈၼႆႉ ၼႃႇ ဢၼ်ၶႃႈမႃးလၢတ်ႈၼႆႉ ထုၵ်ႇလီႁူႉတႄႉတႄႉ။ ပေႃးသူၸဝ်ႈဢမ်ႇယုမ်ႇ သူၸဝ်ႈၸၢမ်းတူၺ်းဢဝ်ၶႃႈလႃႈ။ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း။ မၼ်းဢမ်ႇၸႂ်ႈဝႃႈ ၸၢမ်းဢဝ်ပဵၼ်ၵမ်းလဵဝ်၊ မၼ်းတိုၼ်းတေပဵၼ်မိူၼ်ၼင်ႇၶႃႈလၢတ်ႈၼႆႉ။ ပေႃးၼွၼ်းၽိတ်းတၢင်းမၼ်း ဢမ်ႇလႆႈလႃးလႃး။ မိူၼ်ႁိုဝ်ၶႃႈလႃႇ ၼွၼ်းၽိတ်းတၢင်းမၼ်း။ ပေႃးႁဝ်းၶႃႈ လုၵ်ႉတီႈတၢင်းၼွၵ်ႈႁိူၼ်းၶဝ်ႈမႃး ၽၢႆႇၶႂႃမိုဝ်း ပဵၼ်တႃႇၵူၼ်းၸၢႆးၼွၼ်း၊ ၽၢႆႇသၢႆႉမိုဝ်း ပဵၼ်တႃႇမႄႈယိင်းၼွၼ်း။ ၵူၺ်းၵႃႈ ပေႃးၽႂ်ႁမ်ႉ ဢဝ်တိၼ်ဢွၵ်ႇ ၼႃႇ၊ ပေႃးၽႂ်သမ်ႉ ဢဝ်တိၼ်ဢွၵ်ႇ ဢွၵ်ႇတၢင်းၽၵ်းတူၼၼ်ႉ ဢဝ်ႁူဝ်ၶဝ်ႈ ပေႃးၼႆ ဢမ်ႇႁိုင်ဢမ်ႇၼၢၼ်း တေပဵၼ် ဢူၼ်ႈၼူၼ်း ယွမ်သေ ပိင်းပေ လိူတ်ႈၸၢင် လိူတ်ႈမွႆႈ ဢမ်ႇမီးႁႅင်း ဢမ်ႇၶႂ်ႈႁဵတ်းၵၢၼ် ဢမ်ႇၶႂ်ႈတူင်ႉ ဢမ်ႇၶႂ်ႈၼိုင် ဢမ်ႇၶႂ်ႈၵႂႃႇလႂ်ပႆလႂ် ဢမ်ႇမီးႁႅင်းတူဝ်ႁႅင်းၸႂ်ယဝ်ႉ။ ၵွပ်ႈပိူဝ်ႈဝႃႈသင်ၶႃႈ၊ ၵွပ်ႈပိူဝ်ႈဝႃႈ ၼွၼ်းဢဝ်တိၼ်ဢွၵ်ႇႁိူၼ်းၼၼ်ႉ ပွင်ႇဝႃႈ ၼွၼ်းပၼ်ၽီတၢႆ ၽီတၢႆမႃးၵိၼ်လိူတ်ႈမၼ်းၶႃႈဢေႃႈ။ ၽီတၢႆၼၼ်ႉ မႃးႁဵတ်းၵေႃႉမၼ်း မႃးဢုပ်ႇမၼ်း သေလႄႈ ၵိၼ်လိူတ်ႈမၼ်းၵႂႃႇ ၵူႈဝၼ်းၵူႈဝၼ်း။ ပေႃးၵိၼ်ႁိုင်ယဝ်ႉၼႆ ၽီတၢႆၵေႃႈ တင်းမၼ်းမိုတ်ႈၵၼ်ဢႃႈ။ ၼွၼ်းၵေႃႈလပ်းလိၼ်ဢႃႈ၊ ပေႃးၼွၼ်းလပ်းလိၼ်ဢႃႈ ႁေၵေႃႈ ၵူၼ်းၵေႃႉၼႆႉ ဢူၼ်ႈၵႂႃႇ ဢူၼ်ႈၵႂႃႇ ဢမ်ႇမီးႁႅင်း။ ႁေၵေႃႈ ပေႃးၵႂႃႇၸၢမ်းတီႈသြႃႇဝုၼ်ႇၶဝ် သြႃႇဝုၼ်ႇၶဝ်ဝႃႈ ပဵၼ်လိူတ်ႈၸၢင် ပဵၼ်ႁႅင်းလိူတ်ႈၵေႇ။ ပေႃးပဵၼ်ႁႅင်းလိူတ်ႈၵေႇ လိူတ်ႈၸၢင်ယဝ်ႉ တေပဵၼ်မႃးယေႃးၵႃႇ ႁူဝ်မဝ်း ဢမ်ႇမီးႁႅင်း။ ဢၼ်ၼႆႉ ဢပျတ်ႈ ၼွၼ်းဢဝ်တိၼ်ဢွၵ်ႇၶႃႈ။ ပေႃးၽူႈလႂ်ၽႂ်ဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ။ ဢဝ်တိၼ်ဢွၵ်ႇတၢင်းၽၵ်းတူၼႆႉ ယႃႇပေႁဵတ်းလႃးလႃးၼႃႇ။ ၵွပ်ႈပိူဝ်ႈဝႃႈ ၽီတၢႆၼၼ်ႉ ၶဝ်မႃးၸႂ်း၊ ပေႃးမႃးၸႂ်းၼႆ ၶဝ်ႁၼ်ၵူၼ်းၵေႃႉၼႆႉမီးလိူတ်ႈ မၼ်းၵေႃႈၵိၼ်လိူတ်ႈမၼ်းၵႂႃႇ ၵူႈဝၼ်းၵူႈဝၼ်းဢႃႈ။ ၽီတၢႆၵိၼ်ၵႂႃႇ ၵူႈဝၼ်းၵူႈဝၼ်း ပေႃးႁိုင်မႃး မၼ်းၵေႃႈႁႅင်း လိူတ်ႈမၼ်းယွမ်းၵႂႃႇ ယွမ်းၵႂႃႇ ၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေၼွၼ်းဢဝ်တိၼ်ဢွၵ်ႇတၢင်းၽၵ်းတူလႃးလႃး၊ ၽၵ်းတူႁိူၼ်းႁဝ်းၼၼ်ႉ ၽၵ်းတူလူင်ၼၼ်ႉ တွင်းဝႆႉၵၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ပေႃးဝႃႈ ၽႂ်လႂ်ဢဝ်ႁူဝ်ဢွၵ်ႇ ၼႃႇ၊ ပေႃးၽႂ်လႂ်ဢဝ်ႁူဝ်ဢွၵ်ႇ ၽူဝ်မေးဢမ်ႇမႅၼ်ႈၵၼ်၊ ၽူဝ်မေးဢမ်ႇႁၵ်ႉၵၼ်၊ ၵွႆႁိုင်ၵွႆၸၢၼ်ႈ ၵွႆႁိုင်ၵွႆၸၢၼ်ႈ ဢိမ်ႇႁေ ဝိူဝ်ႇႁေ ၸၢၼ်ႈႁေ ၸင်းႁေ ဢမ်ႇယူႇၸွမ်းၵၼ်လႆႈ။ ၵမ်းလိုၼ်းသုတ်း တေပဵၼ်ၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်းၵေႃႈ ၽၢတ်ႇၵၼ် ပႅတ်ႈၵၼ် တၢင်ႇၵူၼ်းတၢင်ႇၵႂႃႇ ၵေႃႉႁူႉၵေႃႉတၢင်း ပဵၼ်ၸိူင်ႉၼၼ်ၶႃႈ။ ပေႃးဢဝ်ၵေႃႉႁူဝ်ဢွၵ်ႇၸမ်ႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ၸင်းၵၼ် ၸၢၼ်ႈၵၼ် ၵမ်းလိုၼ်းသုတ်းၵေႃႈ ပႅတ်ႈၵၼ်။ ဢၼ်ၼႆႉ ပေႃးဢဝ်ႁူဝ်ဢွၵ်ႇၶႃႈၼေႃႈ။ ယႃႇပေဢဝ်ႁူဝ်ဢွၵ်ႇၽၵ်းတူလႃးလႃးၼႃႇ။ ၵူၼ်းႁဝ်းၶႃႈၼႆႉ ႁဵတ်းသင်ၵေႃႈ ႁႂ်ႈ မိူၼ်ၼၼ်ႉ ႁဵတ်းသင်ၵေႃႈ ႁႂ်ႈႁူႉလွင်ႈၼၼ်ႉ။ ႁဝ်းတေၼွၼ်း ႁဝ်းၵေႃႈလူဝ်ႇႁူႉ ဢထိပ်ႉပႄႇမၼ်းႁေၼွၼ်း။ ပေႃးႁဝ်းၼွၼ်း ဢမ်ႇႁူႉဢထိပ်ႉပႄႇမၼ်း ႁဝ်းတေၼွၼ်းသေလႄႈ တိုၵ်ႉၶိုၵ်ႉၶိုၼ်းပၢႆးယူႇလီတူဝ်ၸဝ်ႈၵဝ်ႇ။ ပေႃးၼွၼ်းဢမ်ႇၶွပ်ႇဢမ်ႇၵၢင်ၼႃႇ ပေႃးၼွၼ်းဢမ်ႇၶွပ်ႇဢမ်ႇၵၢင်ၵေႃႈ မိူၼ်ၼင်ႇႁဝ်းမီးမိုဝ်းသွင်ၶွၼ် ပေႃးမီးမိုဝ်းသွင်ၶွၼ် ၺွပ်းပႃသွင်တူဝ် ပႃတဵၼ်ႈလွတ်ႈတင်းသွင်တူဝ် ဢမ်ႇလႆႈၵိၼ်သေတူဝ်ၶႃႈ။ ႁဝ်းမီးမိုဝ်းသွင်ၶွၼ် ႁဝ်းလူဝ်ႇၺွပ်းပႃတူဝ်လဵဝ်ၵူၺ်း ႁႂ်ႈမၼ်ႈမၼ်ႈ တေလႆႈၵိၼ်။ ပေႃးတေၼွၼ်းၼႆၵေႃႈ လူဝ်ႇလႆႈၼွၼ်း ႁႂ်ႈမႅၼ်ႈတၢင်းမၼ်း ယႃႇပေၼွၼ်းဢမ်ႇၶွပ်ႇဢမ်ႇၵၢင်လႃးလႃး။ ၶေႃႈထီႉႁႃႈ ယႃႇပေၼွၼ်းဢမ်ႇၶွပ်ႇဢမ်ႇၵၢင်။ ၶေႃႈထီႉႁူၵ်း ၶေႃႈထီႉႁူၵ်း ၵူၼ်းႁဝ်းၶႃႈၼႆႉ မီး 24 ၸူဝ်ႈမူင်း ပဵင်းပဵင်းၵၼ်ၵူႈၵေႃႉ။ ၼႂ်းၶၢဝ်းယၢမ်း 24 ၸူဝ်ႈမူင်းၼႆႉ ၼႂ်း 12 မူင်း ပဵၼ်ၵၢင်ဝၼ်းလႅင်း ဢွၵ်ႇႁႃၵိၼ် လဵင်ႉတွင်ႉ လဵင်ႉၼဵင် ႁႃငိုၼ်းႁႃၶမ်း ႁင်းၽႂ်မၼ်း။ ၵူၺ်းၵႃႈ ပေႃးၵၢင်ဝၼ်းၶမ်ႈ ၶိုၼ်းၶဝ်ႈမုင်ႉ ႁင်းႁေႃႁိူၼ်း ႁင်းၽႂ်ႁင်းမၼ်း။ မိူင်းလႅင်း 12 မူင်း ပဵၼ်ၶၢဝ်းႁႃၵိၼ်၊ လပ်းသိင်ႇ 12 မူင်း ပဵၼ်ၶၢဝ်းလိုဝ်ႈႁိူဝ်ႉၼွၼ်းလပ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ႁဝ်းၶႃႈတူၺ်း ၶုၼ်ႁေႃၶမ်း မိူဝ်ႈၵူႈပွၵ်ႈ ႁဝ်းၶႃႈတူၺ်းၼႂ်းသိုၵ်းပိုၼ်းၶုၼ်ႁေႃၶမ်း၊ ၶုၼ်ႁေႃၶမ်းၶဝ်ၼႆႉ ဝၢင်းၶဝ်ၵေႃႈၵႂၢင်ႈ ႁေႃၶဝ်ၵေႃႈယႂ်ႇၼႃႇ၊ ဝၢင်းၶဝ်ၵေႃႈၵႂၢင်ႈ ႁေႃၶဝ်ၵေႃႈယႂ်ႇ။ သူၸဝ်ႈတူၺ်းၶႃႈလႄႈ ၶုၼ်ႁေႃၶမ်း တူၺ်းၼႂ်းၸၢတ်ႈလၢၼ်း ဝီႇတီႇဢူဝ်ႇ ထီႇဝီႇ မိူင်းၶႄႇ။ ပေႃးထိုင်ၶၢဝ်းယၢမ်းၼွၼ်းၼႆၼႆႉ ၶုၼ်ႁေႃၶမ်းၼႆႉ မၼ်းၵႂႃႇၼွၼ်း တီႈၼွၼ်းမၼ်းၼႆႉ မီးၵူႇဢၼ်လဵဝ်သေလႄႈ မီးၽႃႈၵင်ႈၵူႈၽၢႆႇ ယဝ်ႉၵေႃႈ မီးၽႃႈၵၢင်ယုင်းသေ ၵႃႈၼၼ်ႉၵူၺ်းၶႃႈ။ ၼၼ်ႉၶႃႈ ၵူၼ်းမိူဝ်ႈၵွၼ်ႇ ၵူၼ်းမိူဝ်ႈမိုၼ်းသိုၼ်းၵွၼ်ႇ ပိူၼ်ႈသွၼ်ၵူၼ်းႁဝ်းၶႃႈၼၼ်ႉ ႁေႃၵႃႈၶႂ်ႈၵႂၢင်ႈ ဝၢင်းၵႃႈၶႂ်ႈယႂ်ႇ။ ပေႃးထိုင်ၶိင်ႇၼွၼ်းၼႆႉ လူဝ်ႇလႆႈမီးၸီးၵၢၼ်းပၵ်းပိူင် တီႈၼွၼ်းႁဝ်းၼၼ်ႉ ႁႂ်ႈမီးၵူႇဢၼ်လဵဝ် လႄႈ မီးၽႃႈၵင်ႈၵူႈၽၢႆႇ ယဝ်ႉသေ မီးၽႃႈၵၢင်ယုင်းထႅင်ႈ ၸိူင်ႉၼႆၸင်ႇ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ၶႃႈၼေႃႈ။ ပေႃးဝႃႈသူၸဝ်ႈဢမ်ႇႁဵတ်းၼႆၼႆႉ သူၸဝ်ႈႁႃလႆႈငိုၼ်းမႃးၵေႃႈယႃတူဝ်၊ သူၸဝ်ႈႁႃလႆႈငိုၼ်းမႃးၵေႃႈယူတ်းယႃ၊ ႁႃလႆႈမႃး မၼ်းဢမ်ႇလႆႈၵဵပ်း မၼ်းဢမ်ႇလႆႈႁွမ် ၵုမ်ႇၵႃႈမီးလၢႆးၸႂ်ႉၸၢႆႇ လၢႆးသဵင်ႈၵႂႃႇ လၢႆးယူတ်းယႃ ၸိူင်ႉၼၼ်ၵူၺ်း။ ပေႃးပိူၼ်ႈထၢမ်ဝႃႈ ႁိူၼ်းသူၼႆႉ ႁႃငိုၼ်းလႆႈယူႇႁႃႉၼႆ ႁႃလႆႈၵူႈၵေႃႉၶႃႈ ႁႃလႆႈၵူႈႁိူၼ်း။ လူဝ်ႇထၢမ်ဝႃႈ ႁိူၼ်းသူၼႆႉ ၵဵပ်းငိုၼ်းလႆႈယူႇႁႃႉ၊ ၸူႉငိုၼ်းလႆႈယူႇႁႃႉ၊ ႁွမ်ငိုၼ်းၶိုၼ်ႈယူႇႁႃႉ၊ လူဝ်ႇထၢမ်ၶေႃႈၼႆႉၶႃႈ။ ပေႃးပိူၼ်ႈထၢမ်ဝႃႈ ငိုၼ်းလိူၼ်လႆႈလိူၼ်ၵႃႈႁိုဝ်ၼႆၼႆႉ ဢမ်ႇၸႂ်ႈၵႂၢမ်းထၢမ်ၶႃႈ။ ၵႂၢမ်းထၢမ် လူဝ်ႇထၢမ်ဝႃႈ 1 လိူၼ်ၼႆႉ ၸူႉလႆႈၵႃႈႁိုဝ်၊ 1 လိူၼ်ၼႆႉ ၵိုတ်းၵႃႈႁိုဝ်၊ လူဝ်ႇထၢမ်ၶေႃႈၼႆႉၶႃႈ။ ပေႃးဝႃႈႁဝ်းၼွၼ်းၽိတ်းတၢင်းမၼ်း ပေႃးၼႆၸိုင် သင်ဝႃႈႁဝ်းတိတ်းတေႃႇၵၢၼ်ငၢၼ်းၵႃႉၶၢႆၵေႃႈ မိူဝ်ႈပိူၼ်ႈယူႇတီႈၵႆၼႆႉ ပိူၼ်ႈတင်ႈဢူၵ်းတင်ႈၸႂ်သေ မႃးႁႃႁဝ်းၶႃႈ၊ မႃးၵပ်းသိုပ်ႇဢုပ်ႇဢူဝ်းလွင်ႈၵၢၼ်ငၢၼ်းၵႃႉၶၢႆတီႈၵၼ်ယဝ်ႉ။ ၵူၺ်းၵႃႈ သင်ဝႃႈႁဝ်းၼွၼ်းဢမ်ႇမႅၼ်ႈမဵဝ်းမၼ်း ပေႃးၼႆၸိုင် ပိူၼ်ႈဢၢင်ႈငႃႇတေသိုဝ်ႉ 100 ၼႃႇ၊ ဢၢင်ႈငႃႇတေသိုဝ်ႉ 100။ ၵမ်းလိုၼ်းသုတ်းၼႆႉ ပိူၼ်ႈသိုဝ်ႉႁႂ်ႈဢၼ်ၼႃႇ၊ ပိူၼ်ႈၶိုၼ်းလၢတ်ႈဝႃႈ မိူဝ်းၸဵၼ်းၸႃးတူၺ်းၵွၼ်ႇ၊ မိူဝ်းဝူၼ်ႉတူၺ်းၵွၼ်ႇ၊ ၸင်ႇၵွႆႈမႃးဢုပ်ႇၵၼ်ထႅင်ႈ ၼႆၶႃႈ။ လွင်ႈၼွၼ်းၼႆႉ ၼွၼ်းၽိတ်း ၽဝပၵ်ႉၶိတ်ႉ ဢၼ်လုင်းသြႃႇဝႃႈၼၼ်ႉ။ ၼွၼ်းပိူင်ႈ ၸီးဝိတ်း ၽိတ်းပိူင်ႈၵမ်းလဵဝ်ဢႃႈၼႃႈ။ ၵူၼ်းႁဝ်းၶႃႈၼႆႉ ယူႇၸွမ်းထမ်ႇမၸၢတ်ႈၶႃႈ။ ထမ်ႇမၸၢတ်ႈၼႆႉ ယႃႉဢမ်ႇလႆႈ၊ ၵူၼ်းႁဝ်းၶႃႈ လူဝ်ႇလႆႈမေႃယူႇၸွမ်းမၼ်းၼႃႈ။ ထမ်ႇမၸၢတ်ႈဢၼ်ဝႃႈၼၼ်ႉ လိူၼ် 5 ၼႆႉ ပဵၼ်ၶၢဝ်းမႆႈ၊ ၸွင်ႇယၢမ်ႈယိၼ်းၶႃႈႁိုဝ် ၶၢဝ်းၵတ်း ၵႂႃႇပဵၼ်လိူၼ် 5၊ လိူၼ် 5 ၵတ်းၼႃႇ မူၺ်တူၵ်း ၸွင်ႇယၢမ်ႈယိၼ်းၶႃႈႁိုဝ်။ ဢမ်ႇယိၼ်းသေပွၵ်ႈၶႃႈ။ မၼ်းပဵၼ်လႆႈၶႃႈ၊ မၼ်းလူဝ်ႇလႆႈယူႇၸွမ်းထမ်ႇမၸၢတ်ႈၶႃႈဢေႃႈ။ ထမ်ႇမၸၢတ်ႈလိူၼ် 5 မၼ်းတိုၼ်းပဵၼ်ၶၢဝ်းမႆႈ၊ မၼ်းတေလႆႈမႆႈၶႃႈ။ ၵူၼ်းႁဝ်းၶႃႈၵေႃႈ လူဝ်ႇလႆႈယူႇၸွမ်း ၼမ်ႉလႄႈလူမ်းၼႃႈ။ တီႈလႂ်မီးလူမ်း တီႈလႂ်မီးၼမ်ႉ၊ ၼမ်ႉၵွပ်ႈပိူဝ်ႈလူဝ်ႇၽုၵ်ႇလူဝ်ႇသွမ်ႈ၊ လူမ်းၵွပ်ႈပိူဝ်ႈလူဝ်ႇထူၺ်ႈၸႂ် ၸိူင်ႉၼၼ်ၶႃႈဢေႃႈ။ ၶေႃႈထီႉ 6 ၼွၼ်းႁႂ်ႈမႅၼ်ႈ၊ ၶေႃႈထီႉ 7 ယူႇၸွမ်းထမ်ႇမၸၢတ်ႈ၊ ၶေႃႈထီႉ 8 ၼႂ်းၶေႃႈထီႉ 8 ၵူၼ်းႁဝ်းၶႃႈ သင်ဝႃႈႁဵတ်းႁိူၼ်းၸိုင် ပေႃးဝႃႈႁဵတ်းႁိူၼ်းၸိုင် ႁဝ်းၶႃႈလူဝ်ႇတူၺ်းထမ်ႇမၸၢတ်ႈႁေႁဵတ်း။ ႁဝ်းၶႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉထမ်ႇမၸၢတ်ႈလႄႈ ႁဝ်းတုၵ်ႉၶ။ ထမ်ႇမၸၢတ်ႈဢၼ်ဝႃႈၼၼ်ႉ မိူၼ်ၼင်ႇၵူၼ်းႁဵတ်းၼႃးၼႆလႄႈ၊ ၵူၼ်းႁဵတ်းၼႃး ၵူၼ်းႁဵတ်းၼႃးၼႆႉ လွၵ်းထီႉၼိုင်ႈ သုင်ဢိတ်းၼိုင်ႈ၊ လွၵ်းထီႉသွင် တႅမ်ႇဢိတ်းၼိုင်ႈ၊ လွၵ်းထီႉသၢမ် တႅမ်ႇလူင်းထႅင်ႈဢိတ်းၼိုင်ႈ ၼၼ်ႉၶႃႈ။ ၵူၼ်းႁဵတ်းၼႃးၼႆႉ သမ်ႉပေႃးဝႃႈ ၶဝ်ဢမ်ႇၶုၵ်းၸႂ်လႆႈဝႃႈ ထမ်ႇမၸၢတ်ႈၼႆ ၶဝ်ဢမ်ႇၶုၵ်းၸႂ်လႆႈသေတႃႉၵေႃႈ ၶဝ်ႁဵတ်းမႅၼ်ႈမဵဝ်းမၼ်းၶႃႈ။ ၵမ်းၼႆႉ ပေႃးပေႃႈမႄႈပီႈၼွင်ႉၶဝ် တေႁဵတ်းႁိူၼ်းၼႆ သူၸဝ်ႈလူဝ်ႇၵႂႃႇထၢမ်ၵူၼ်းႁဵတ်းၼႃး၊ လူဝ်ႇၵႂႃႇတူၺ်းလွၵ်းၼႃး၊ လူဝ်ႇၵႂႃႇတူၺ်းပိူင်ၼႃးသေ မႃးႁဵတ်းႁိူၼ်းသူၸဝ်ႈ။ ႁိူၼ်းသူၸဝ်ႈၼႆႉ ထူၺ်ထႆပဵင်းပဵင်းဝႆႉယဝ်ႉၼႆ ပေႃးသူၸဝ်ႈတေမႃးႁဵတ်းႁိူၼ်း ပဵင်းလီၼႃႇ၊ ပဵင်းလီၼႃႇ။ ၵူၺ်းၵႃႈ သူၸဝ်ႈဝူၼ်ႉတူၺ်းလႄႈ ထမ်ႇမၸၢတ်ႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်း ၵိၼ်တင်းသူပ်း ၶီႈတင်းၵူၼ်ႈ၊ ၵိၼ်တင်းသူပ်း ၶီႈတင်းၵူၼ်ႈ ၵူႈမဵဝ်းၶႃႈ ထမ်ႇမၸၢတ်ႈၼႆႉ။ မၼ်းဢမ်ႇမီးၽႂ်ၵိၼ်ယဝ်ႉဢမ်ႇၶီႈ၊ မၼ်းဢမ်ႇမီးၽႂ်တူဝ်ႁင် ဢမ်ႇမီးတူဝ်မဵဝ်းလႂ်ၵိၼ်ယဝ်ႉဢမ်ႇၶီႈ။ ပေႃးၵိၼ်ယဝ်ႉၶီႈၶႃႈ၊ ၶီႈၵူႈၵေႃႉ၊ ၵိၼ်တင်းသူပ်း ၶီႈတင်းၵူၼ်ႈ ၼႆႉထမ်ႇမၸၢတ်ႈၶႃႈ။ ပေႃးႁဝ်းၶႃႈတေႁဵတ်းႁိူၼ်း ပေႃးၼႆၸိုင် ထီႉၼိုင်ႈ ၼမ်ႇပၢတ်ႈ 1 ၼႆႉ ၽၵ်းတူၼၼ်ႉ ႁဝ်းတေလႆႈပဵၼ်ဢၼ်ၽုၺ်ႇၶဝ်ႈ ပိုၼ်ႉႁိူၼ်းႁဝ်းၶႃႈ ပဵင်းလူင်းၶဝ်ႈၵႂႃႇ လႄႈမီးၶွပ်ႇၽၵ်းတူဢိတ်းၼိုင်ႈ တီႈၽၵ်းတူၼၼ်ႉ။ မၼ်းပွင်ႇဝႃႈ ပေႃးပဵၼ်ၼမ်ႉၼႆၵေႃႈ ပွင်လႆၶဝ်ႈၵႂႃႇၼႂ်းႁိူၼ်းႁဝ်းၼႆ ယႃႇႁႂ်ႈမၼ်းၸၢင်ႈဢွၵ်ႇမႃးၶိုၼ်း။ သင်ပဵၼ်ၵူၼ်းၵိၼ်ၵေႃႈ ပေႃးၵိၼ်ယဝ်ႉ ယႃႇႁႂ်ႈႁၢၵ်ႈ ႁႂ်ႈဢိုၼ်လူင်းၵႂႃႇၼႂ်းတွင်ႉလႆႈ။ ပိုၼ်ႉႁိူၼ်းၼႆႉ ပဵင်းၶဝ်ႈၵႂႃႇ ပေႃးၵႂႃႇႁွတ်ႈထၢင်ၶီႈၼႆ တေလႆႈတႅမ်ႇလူင်းၵမ်းလဵဝ်။ ပေႃးၵႂႃႇႁွတ်ႈထၢင်ၶီႈၼႆ တေလႆႈတႅမ်ႇလူင်း ၵွပ်ႈပိူဝ်ႈဝႃႈ မၼ်းပဵၼ်တီႈၵဵပ်းၶူဝ်းၶွင် ဢုတ်ႉၸႃႇပဵတ်ႉၸေး ၵူႈမဵဝ်းမဵဝ်းၵၼ်ၼၼ်ႉၶႃႈ။ သူၸဝ်ႈၸဵၼ်းၸႃးတူၺ်းလူး၊ ႁဝ်းၶႂ်ႈၵိၼ်ဢၼ်လီဢၼ်ဝၢၼ်ၵႃႈႁိုဝ်ၵေႃႈယဝ်ႉ၊ ႁဝ်းၶႂ်ႈၵိၼ်မဵဝ်းဢၼ်ပဵၼ်ႁႅင်းၵႃႈႁိုဝ်ၵေႃႈယဝ်ႉ၊ ႁဝ်းၶႂ်ႈၵိၼ်သင်ၵိၼ်ဢႃႈ ႁဝ်းတေလႆႈၵႂႃႇဝႆႉၵႃႈၼၼ်ႉတိၵ်းတိၵ်းၶႃႈ၊ တီႈဝႆႉမၼ်း ထၢင်ၶီႈၼၼ်ႉၶႃႈ။ ၽၵ်းတူႁိူၼ်းႁဝ်းၶဝ်ႈၵႂႃႇယဝ်ႉ ပိုၼ်ႉပဵင်းဢႃႈ ပိုၼ်ႉႁိူၼ်းႁဝ်း ပေႃးၵႂႃႇႁွတ်ႈထၢင်ၶီႈၼႆ မၼ်းတေတႅမ်ႇလူင်းဢိတ်းၼိုင်ႈၼႃႈ၊ တႅမ်ႇလူင်းဢိတ်းၼိုင်ႈ တႅမ်ႇလူင်းႁေ 3 ၼိဝ်ႉၼိုင်ႈ။ ထၢင်ၶီႈၼၼ်ႉ ပဵၼ်တီႈၵဵပ်းႁွမ် ဢုတ်ႉၸႃႇပဵတ်ႉၸေး တေမီးႁႃႉ ဢမ်ႇမီး။ ၽၵ်းတူၼႆႉ ၶဝ်ႈ ပွင်ႇဝႃႈၶဝ်ႈဢႃႈ လူမ်းၶဝ်ႈဢႃႈ ၼမ်ႉၶဝ်ႈဢႃႈ။ ထၢင်ၶီႈတႅမ်ႇ မၢၵ်ႈမီးၶႃႈ ၵမ်းၼႆႉ ၵွပ်ႈပိူဝ်ႈဝႃႈ လႆႈၵဵပ်း လႆႈႁွမ် လႆႈၸူႉဝႆႉၵႃႈၼၼ်ႉ။ ၵမ်းၼႆႉသမ်ႉ ၽၵ်းတူထၢင်ႇၶီႈလႄႈတင်းၽၵ်းတူလူင်ၼႆႉ ယႃႇပေဝၢႆႇတၢင်းလဵဝ်ၵၼ်ၼႃႇ။ ပိူၼ်ႈဝၢႆႇတၢင်းလဵဝ်ၵၼ် ယႃႇပေၵွင်ႈလင်ပၼ်။ ပေႃးၵွင်ႈလင်ပၼ်ပိူၼ်ႈၵေႃႈ ပွင်ႇဝႃႈၸင်းၵၼ်။ ဢမ်ႇမီးၽႂ်မႃးႁဵတ်းၵေႃႉႁဝ်း ႁဝ်းၵေႃႈဢမ်ႇၵႂႃႇႁဵတ်းၵေႃႉပိူၼ်ႈ ပိူၼ်ႈၵေႃႈဢမ်ႇၵႂႃႇႁဵတ်းၵေႃႉႁဝ်း။ ပေႃးၵွင်ႈလင်ပၼ်ၵေႃႈဢမ်ႇလႆႈ။ ယႃႇပေၵွင်ႈလင်ပၼ်ၽၵ်းတူ ယႃႇပေဝၢႆႇၼႃႈၸူးၽၵ်းတူၼႃႇ တီႈထၢင်ႇၶီႈႁဝ်းၼၼ်ႉ။ ပေႃးႁဝ်းမီးၽၵ်းတူဝၢႆႇၵႂႃႇတၢင်းဢွၵ်ႇၼႃႇ ၽၵ်းတူႁိူၼ်းႁဝ်းဝၢႆႇၵႂႃႇတၢင်းဢွၵ်ႇ ၽၵ်းတူထၢင်ႇၶီႈႁဝ်းၵေႃႈ လူဝ်ႇလႆႈဝၢႆႇတၢင်းႁွင်ႇတၢင်းၸၢၼ်း ၶႂၢင်ၵၼ်ဝႆႉၸိူင်ႉၼႆ။ ၼႆႉၼမ်ႇပၢတ်ႈသွင်။ ယဝ်ႉၵေႃႈ ပေႃးႁဝ်းသိုပ်ႇၵႂႃႇထႅင်ႈတၢင်းလင်ႁိူၼ်းၼႆႉ ႁွတ်ႈထႅင်ႈသွင်ႇၾႆး။ ပေႃးႁွတ်ႈတီႈသွင်ႇၾႆး တီႈႁုင်ၵိၼ်ႁုင်ယမ်ႉႁဝ်းၼႆႉ သမ်ႉတေလႆႈတႅမ်ႇလူင်းထႅင်ႈဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၵၢၼ်မၢၵ်ႈမီးၵူႈမဵဝ်းၼႆႉ သၢမ်တီႈၼႆႉ တေလႆႈၶူပ်းမႅၼ်ႈၵၼ်ၶႃႈဢေႃႈ။ ၼိုင်ႈ ၽၵ်းတူၶဝ်ႈ၊ သွင် ထၢင်ႇၶီႈ၊ သၢမ် သွင်ႇၾႆး။ မိူၼ်ၼင်ႇတႄးၼႃး ၶႃႈဝႃႈမိူဝ်ႈၵႆႈၼၼ်ႉ ၼမ်ႉတႄးၼႃး ဢၼ်သူၸဝ်ႈႁဵတ်းၼႃးၼၼ်ႉ ပေႃးလွၵ်းထီႉၼိုင်ႈတဵမ်ယဝ်ႉၼႆႉ ပေႃးမၼ်းဢိမ်ႇလွၵ်းထီႉၼိုင်ႈဢႃႉ မၼ်းလူၼ်ႉလူင်းၵႂႃႇယူႇလွၵ်းထီႉသွင်ၶႃႈ။ ပေႃးလွၵ်းထီႉသွင် ၼမ်ႉမၼ်းဢိမ်ႇတဵမ်ယဝ်ႉၼႆႉ မၼ်းတေလူၼ်ႉလူင်းၵႂႃႇထႅင်ႈလွၵ်းထီႉသၢမ်ၶႃႈ။ ၼၼ်ႉၸင်ႇၵွႆႈပဵၼ်ၼႃး။ ႁိူၼ်းသူၸဝ်ႈယူႇသဝ်းၵေႃႈမိူၼ်ၵၼ်ၶႃႈ။ ႁိူၼ်းၵူၼ်းမၢၵ်ႈၵူၼ်းမီး ဢၼ်ပိူၼ်ႈႁဵတ်းမႅၼ်ႈမဵဝ်းမၼ်း ၼႂ်းမိူင်းလုမ်ႈၾႃႉမိူဝ်ႈလဵဝ်ၼႆႉ ပိူၼ်ႈတူၺ်းၸိူင်ႉၼႆၶႃႈဢေႃႈ။ တူၺ်းၸိူင်ႉၼႆၶႃႈၼႃႇ။ လွၵ်းလၢႆးမၼ်း ၼႆႉပဵၼ်ၼမ်ႇပၢတ်ႈပႅတ်ႇၶႃႈ။ ၼမ်ႇပၢတ်ႈၵဝ်ႈၶႃႈ ၵမ်းၼႆႉ မၢႆၵဝ်ႈ။ ၵူၼ်းမိူဝ်ႈၵွၼ်ႇၶဝ် ဢႃႇယု 80 ပၢႆပၢႆ ပိူၼ်ႈယင်းႁဵတ်းသူၼ်ႁဵတ်းႁႆႈယူႇ။ ၵွပ်ႈပိူဝ်ႈဝႃႈ ၵူၼ်းၵူႈပွၵ်ႈ လွင်ႈယူႇလွင်ႈၵိၼ် ပိူၼ်ႈႁဵတ်းမႅၼ်ႈမဵဝ်းမၼ်း ၼႃႇၶႃႈ။ ပေႃးဝႃႈ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ၵူၼ်းဢမ်ႇယၢဝ်းၸိုင်ၵူႈပွၵ်ႈလႃႇ ဢသၢၵ်ႈၼႆႉ။ ၵေႃႈၵူၼ်းတေႃႈလဵဝ်ၼႆႉ တိုဝ်ႉၼႃႇ ဝႃႈႁိုဝ်ၼႆ ၶဝ်တိုဝ်ႉၼႆႉ ၶဝ်ဢမ်ႇတိုဝ်ႉတေႃႇပိူၼ်ႈ ၶဝ်တိုဝ်ႉတေႃႇတူဝ်ၶဝ်ၵူၺ်း။ ၶဝ်ဝႃႈ မၼ်းမီးယုင်း ဢမ်ႇလူဝ်ႇၵၢင်ႈဢႃႉ၊ ၽႃႈၵၢင်ယုင်း မၼ်းမီးယုင်း ဢမ်ႇလူဝ်ႇၵၢင်ႈ၊ သုၵ်ႉသၵ်ႉၵူၺ်း ၵိတ်ႇၵွတ်ႇၵူၺ်း ၼႃႇ။ ၼႆၼၼ်ႉၼႃႇ ၵူၼ်းတေႃႈလဵဝ်ၼႆႉတိုဝ်ႉ၊ မၼ်းဢမ်ႇၸႂ်ႈတိုဝ်ႉတေႃႇပိူၼ်ႈၶႃႈ၊ မၼ်းတိုဝ်ႉတေႃႇတူဝ်ၵဝ်ႇမၼ်းၼႃႇ၊ မၼ်းတိုဝ်ႉတေႃႇတူဝ်ၵဝ်ႇမၼ်း၊ မၼ်းဢမ်ႇႁၵ်ႉတူဝ်ၵဝ်ႇၶႃႈ။ ၵူၼ်းၵူႈပွၵ်ႈသမ်ႉ ၵူၼ်းမိူဝ်ႈၵွၼ်ႇသမ်ႉ ၵႂႃႇလႂ်ၵေႃႈယဝ်ႉ ၼွၼ်းတီႈလႂ်ၵေႃႈယဝ်ႉ ပေႃးႁဵတ်းတီႈၼွၼ်းၵေႃႈ လူဝ်ႇၵၢင်ၽႃႈၵၢင်ယုင်း။ ပေႃးၵၢင်ၽႃႈၵၢင်ယုင်းၼႆႉ မၼ်းႁႄႉၵင်ႈလႆႈၵူႈမဵဝ်းၶႃႈၼႃႇ။ ၵႃႈပဵၼ်ၽေးဢမ်ႇလီ ၵႃႈပဵၼ်ပိူၼ်ႈပွႆႇပယေႃးၵႃႉ တေႃးသူႇမိၵ်ႉသႃႇ ၽီၽဵတ်ႇ ၽီထိူၼ်ႇၽီၶိူဝ်း ၵႃႈပဵၼ်မုၼ်ႈမုၼ်ႈမႅင်းမႅင်း ၵႃႈပဵၼ်မုၼ်ႈဢၼ်မႃးၼႂ်းလူမ်း ၵႃႈပဵၼ်ၵွင်ႉ ဢၼ်ပဵၼ်ၵွင်ႉထမ်ႇမၸၢတ်ႈ ၸိူဝ်းၼႆႉ မၼ်းမႃးၺႃးႁႂ်ႈၽႅၼ်ႇၽႃႈၵၢင်ႁႂ်ႈလႄႈ မၼ်းၶဝ်ႈၸူးၵူၼ်းလႆႈ။ ၵႂၢမ်းတႆးမၢင်ၶေႃႈဝႃႈသုတ်းၼႆၵေႃႈဝႃႈၼႃႇ၊ ၵႂၢမ်းတႆးမၢင်တီႈၼႆႉဝႃႈသုတ်းၼႆယင်းဝႃႈ။ ၵူၺ်းၵႃႈ ၶဝ်ဢမ်ႇပေႃးသူၸႂ်ႉသုတ်းၼႆႉ ၶဝ်လႆႈၸႂ်ႉၽႃႈၵၢင်ယုင်းၼႆႉ။ ႁဵတ်းသင်လႄႈဢမ်ႇၸႂ်ႉသုတ်းၼႆ ၵွပ်ႈပိူဝ်ႈဝႃႈ မၼ်းဢမ်ႇပေႃးၶႂ်ႈၶႅမ်ႉၵႃႈ။ ပေႃးဢဝ်တွၼ်ႈၵၼ် မၼ်း ပေႃးပၼ်ၽႃႈၵၢင်ယုင်းၼႆ လႆႈႁၢင်ႈလီဢိတ်းၵႃႈၼေႃႈ။ ပေႃးဝႃႈပၼ်သုတ်းၼႆ မၼ်းမင်ႇၵလႃႇ မၼ်းၶႅမ်ႉၼၼ်ႉၵႃႈ။ ၸင်ႇဝႃႈတႆးၶဝ် ၵႂၢမ်းတႆးၶဝ်ၼႆႉ မီးသွင်ၶေႃႈၼႆႉ တႆးလူင်ၶဝ်လႆႈလၢတ်ႈဝႃႈ သုတ်းၼႆၵေႃႈဝႃႈၶႃႈ။ ၵူၺ်းၵႃႈ ၶဝ်ဢမ်ႇၸႂ်ႉၶႃႈ သုတ်းၼႆႉ ၶဝ်ၸႂ်ႉဝႃႈ ၽႃႈၵၢင်ယုင်းၼႆၶႃႈ တႆးလူင်ၶဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽႃႈၵၢင်ယုင်းၼႆႉ ႁႄႉၵင်ႈလႆႈ။ ၵႃႈပၢၼ်မိူဝ်ႈၵွၼ်ႇ ၵူၼ်းမိူဝ်ႈၵွၼ်ႇ ႁႄႉတူဝ်ထိူၼ်ႇတူဝ်ၶိူဝ်း ႁႄႉယုင်း ႁႄႉမူင်ႈ ႁႄႉမႅင်း ႁႄႉမုၼ်ႈ ႁႄႉပယေႃးၵ။ ၵႃႈပၢၼ်မိူဝ်ႈလဵဝ်သမ်ႉ ႁႄႉသင်ၶႃႈလႃႇၼႆ ႁႄႉလႆႈၾႆးၾႃႉထႅင်ႈၶႃႈဢေႃႈ။ သင်ဝႃႈ ၼႃႇ ပေႃးႁဝ်းၼွၼ်းၼႆႉ ၼႃႇ ၵမ်းၼႆႉၵႂႃႇၶေႃႈထီႉ 10။ ၶေႃႈထီႉ 10 ၼႆႉဝႃႈ ၼႂ်းႁွင်ႈၼွၼ်းႁဝ်းၼႆႉ တေဢမ်ႇလႆႈမီးထီႇဝီႇ ၼႃႇ၊ ၼႂ်းႁွင်ႈၼွၼ်းႁဝ်း တေဢမ်ႇလႆႈမီးႁွင်ႈၼမ်ႉ ၼႃႇ။ ပေႃးမီးထီႇဝီႇၵေႃႈၽိတ်းဢႃႉ၊ ပေႃးမီးႁွင်ႈၼမ်ႉၵေႃႈၽိတ်းဢႃႉ။ ပေႃးမီးထီႇဝီႇၼႆႉ ပဵၼ်သင်ၼႆၼႆႉ မၼ်းပဵၼ်ထၢတ်ႈ ပိူၼ်ႈႁွင်ႉဝႃႈ ၽလင်းငၢၼ်း ထၢတ်ႈၾႆးၾႃႉ။ မၼ်းၸၼ်ႁႂ်ႈ ႁဵတ်းႁႂ်ႈၵူၼ်းႁဝ်းၼႆႉ ပၢႆးယူႇလီဢမ်ႇၶႅမ်ႉ ပဵၼ်ယေႃးၵႃႇလႆႈၼမ်။ ဢၼ်ၼၼ်ႉၶႃႈ ပေႃးမီးၶိူင်ႈၸႂ်ႉၾႆးၾႃႉ ၼႂ်းတီႈၼွၼ်း၊ ပေႃးမီးႁွင်ႈၼမ်ႉသမ်ႉ ပဵၼ်ရူၵ်ႈတႂ် ပဵၼ်ယေႃးၵႃႇတႂ်ၶႃႈၼႃႇ၊ ပဵၼ်ယေႃးၵႃႇ ပေႃးတႆးႁဝ်းႁွင်ႉဝႃႈ ပဵၼ် ပဵၼ်တႂ်ၵႂႃႇယဝ်ႉၼႃႇ ပဵၼ်တႂ်ၼႆႉ ယေႃးၵႃႇတႂ်ၶႃႈ ပေႃးမီးႁွင်ႈၼမ်ႉၼႂ်းတီႈၼွၼ်း။ ႁဵတ်းသင်လႄႈပဵၼ်ၼႆ ၵွပ်ႈပိူဝ်ႈထၢတ်ႈၼမ်ႉၼႆႉ ၼမ်ႉၼႆႉမၼ်းမီးႁိူဝ်ႇၶႃႈ။ ႁိူဝ်ႇၼမ်ႉဢၼ်ဝႃႈၼၼ်ႉ သူၸဝ်ႈၶႂ်ႈႁူႉဝႃႈပဵၼ်ႁိုဝ်ၼႆ သူၸဝ်ႈဢဝ်ၵႃႈၽႅၼ်ႇၵႂႃႇဝႆႉတူၺ်းလႄႈ မၼ်းတေႁူႉ မၼ်းတေမီးႁူႉဝႃႈ ၼုပ်ႉမိုၵ်းမိုၵ်းၼႆၼႃႇ။ ၵႂၢမ်းတႆးဝႃႈ မိုၵ်းမိုၵ်းၼႆႉ ပေႃးမိုၵ်းမိုၵ်းၼႆႉ ပွင်ႇဝႃႈႁိူဝ်ႇၼမ်ႉၶႃႈ။ တႄႇဝႃႈ မၼ်းႁႅင်ႈၶႃႈ မိုၵ်းမိုၵ်းဢၼ်ဝႃႈၼၼ်ႉ ဢၼ်ၼၼ်ႉၼႃႇ ပိူၼ်ႈဝႃႈႁိူဝ်ႇၼမ်ႉ။ ပေႃးမၼ်းယူႇၸမ်ၵူၼ်းႁဝ်းၼႆႉ ၵူၼ်းႁဝ်းၼႆႉပဵၼ်ယေႃးၵႃႇတႂ်ၼႃႇ။ ၵွပ်ႈပိူဝ်ႈၵၢင်ၶိုၼ်းၼႆႉ တင်းၶိုၼ်းတင်းၶိုၼ်း ႁဝ်းၶႃႈၼွၼ်းၶၢဝ်းတၢင်း 8 ၸူဝ်ႈမူင်းၼႆႉ မၼ်းတူင်ႉၼိုင်ၼႃႇ ပဵၼ်ယေႃးၵႃႇတႂ်လႆႈ။ ဢၼ်ၾႆးၾႃႉ ဢၼ်မီးၼႂ်းႁွင်ႈၼွၼ်းသမ်ႉ ႁဵတ်းသင်လႄႈပဵၼ်ယေႃးၵႃႇၼႆ ၶၢဝ်းတၢင်း 6 ၸူဝ်ႈမူင်း ၶၢဝ်းတၢင်း 8 ၸူဝ်ႈမူင်းၼႆႉ ႁဝ်းၶႃႈဢမ်ႇတူင်ႉ ၼွၼ်းဝႆႉတီႈၼွၼ်းႁဝ်း။ ပေႃးသူၶႂ်ႈတၢမ်း ပေႃးသူၸဝ်ႈၶႂ်ႈၸၢမ်းတူၺ်းဝႃႈ မိူၼ်ႁိုဝ် သွင်မဵဝ်းၼႆႉ ဢၼ်လုင်းသြႃႇလၢတ်ႈၼႆႉ ပေႃးၸမ်ႁွင်ႈၼမ်ႉ သူၸဝ်ႈဢဝ်ၽႅၼ်ႇဝႆႉလႄႈ ၽႃႈသူၸဝ်ႈတေမိုၵ်းဝႆႉ။ ထႅင်ႈမဵဝ်းၼိုင်ႈ ပဵၼ်ယေႃးၵႃႇ ယွၼ်ႉၾႆးၾႃႉသမ်ႉ ပဵၼ်ႁိုဝ်လႃႇၼႆ သူၸဝ်ႈဢဝ်ၼိူဝ်ႉမူၼႆႉ ၸီႇဝႆႉလႄႈ ၸီႇဝႆႉတီႈတဝ်ႈဢုၼ်ႇဢုၼ်ႇၵူၺ်း ယႃႇပေၽိၼ်ႉၼႃႇ။ ၶၢဝ်းတၢင်း 3 လိူၼ်ၵႂႃႇတူၺ်းလူး ယႃႇပေၽိၼ်ႉ တီႈၾႆးဢုၼ်ႇဢုၼ်ႇၼၼ်ႉ ၾႆးတေဢုၼ်ႇတႃႇသေႇ ယႃႇပေၽိၼ်ႉႁႂ်ႈပွၵ်ႈ။ 3 လိူၼ်သူၵႂႃႇတူၺ်းလူး မူသူၶႅမ်ႉၼႃႇ ၶႅမ်ႉတၢၼ်ႇပိတ်းပီဢႃႉ ၼၼ်ႉၼႃႇ။ ၵူၼ်းႁဝ်းၶႃႈၼႆႉ ပေႃးမီးၾႆးၾႃႉယူႇၸမ်တီႈၼွၼ်း ပေႃးမီးၾႆးၾႃႉၼႂ်းႁွင်ႈၼွၼ်း ပေႃးမီးၾႆးၾႃႉသိုဝ်ႈၵူႈတီႈၼွၼ်း တိုၼ်းပဵၼ်ယေႃးၵႃႇၶႃႈ။ ယႃႇပေပၼ်မီးတီႈသိုဝ်ႈတီႈၼွၼ်းလႃးလႃး။ ပေႃးၶႂ်ႈမီးၾႆးၾႃႉၵေႃႈ ႁႂ်ႈမီးတၢင်းၶၢင်ႈၶၢင်ႈမၼ်း။ ဢၼ်ၵူၼ်းမိူင်းထႆးၶဝ်ဝႃႈ ဢႄး ၵေႃႈလူဝ်ႇဝႆႉတၢင်းၶၢင်ႈၼႃႇ။ ထီႇဝီႇ သင်ဝႃႈၵႆၵႆၵေႃႈ ဝႆႉတၢင်းၶၢင်ႈၼႃႇ။ ပေႃးၸမ်ၸမ်တႄႉ မၼ်းဢမ်ႇလီၼႃႇ။ ၾႆးၾႃႉတင်းသဵင်ႈၼႆႉ ယႃႇပေဝႆႉၸမ်လႃးလႃး။ ၶေႃႈထီႉ 10 ယႃႇပေ ၼႂ်းႁွင်ႈၼွၼ်း ယႃႇပေႁႂ်ႈမီးၾႆးၾႃႉ ၶိူင်ႈၸႂ်ႉၾႆးၾႃႉၼႃႇ လႄႈ ႁွင်ႈၼမ်ႉ။ ၶေႃႈထီႉ 11 သိုဝ်ႈတီႈၼွၼ်း ယႃႇပေႁႂ်ႈမီးၾႆး ၾႆးၼႆႉ ဢမ်ႇမီး မီးဝႃႈ သိုဝ်ႈတီႈၼွၼ်းတႄႉ ပေႃးမီးၼႆ ပဵၼ်ယေႃးၵႃႇ။ ၶေႃႈထီႉ 12 ႁႂ်ႈၵၢင်ၽႃႈၵၢင်ယုင်းႁႂ်ႈၼွၼ်း။ ၶေႃႈထီႉ 13 ၵူၼ်းဢၼ်ႁဵတ်းႁိူၼ်းမႅၼ်ႈမဵဝ်းမၼ်းၼႆဝႃႈ ၵူၼ်းၼႂ်းၶေႃႈထီႉ 13 ၼႆႉ ပေႃးႁဵတ်းႁိူၼ်းမႅၼ်ႈမဵဝ်းမၼ်းၼႆႉ ပၢႆးယူႇလီၶႅမ်ႉၼႃႇ။ ပေႃးႁဝ်းယူႇလီၵိၼ်ဝၢၼ်ၵေႃႈ ငိုၼ်းဢၼ်ႁဝ်းႁႃလႆႈၼၼ်ႉ လႆႈၸူႉလႆႈႁွမ်လႆႈၶႃႈ။ မၼ်းမိူၼ်ၵူၼ်းၵႂႃႇႁႃပႃ ၵႂႃႇႁႃပႃလႆႈမႃး မၢင်ၵေႃႉၼႆႉၵေႃႈ ဝဵတ်း လႆႈၵမ်းတူဝ် ၵမ်းတူဝ်ၼႆႉ တႃႇတေလႆႈမႃးပႃယၢပ်ႇၼႃႇ။ ၵူၺ်းၵႃႈ မၢင်ၵေႃႉၼႆႉ ဢဝ် ပိူၼ်ႈႁွင်ႉၵေႃႈ ဢဝ်ၼႅင်ႈၵႂႃႇဝၢၼ်ႇၼႃႇ ဢဝ်ၼႅင်ႈဢဝ်ၶႄၵႂႃႇဝၢၼ်ႇ ၽြႃးၼႆႉ ၵမ်းလဵဝ်လႆႈမႃးပႃၼမ်ၼမ်ဢႃႉ။ ၵူၼ်းႁႃငိုၼ်းၵေႃႈ မိူၼ်ၵၼ်ၼႃႇ မၢင်ၵေႃႉၼႆႉ လႆႈယၢပ်ႇၼႃႇ မၢင်ၵေႃႉၼႆႉ လႆႈငၢႆႈၼႃႇ။ ၼႂ်းသွင်လၢႆးၼႆႉ မိူၼ်ၵၼ်ၶႃႈ လႆႈငၢႆႈႁေ လႆႈယၢပ်ႇႁေ မိူၼ်ၵၼ်ၼႃႇ။ ၵမ်းၼႆႉ ႁဝ်းၶႃႈ ယႃႇပေၸႂ်ၸပ်းဝႃႈ ယႃႇပေဢဝ်ၸႂ်ၵႂႃႇသႂ်ႇဝႃႈ ဢၼ်လႆႈငၢႆႈ တင်းဢၼ်လႆႈယၢပ်ႇ။ ႁဝ်းၶႃႈလူဝ်ႇဢဝ်ၸႂ်မႃးသႂ်ႇဝႃႈ ပႃႁဝ်းလႆႈမႃးၼၼ်ႉ မၢင်ၵေႃႉၼႆႉ လႆႈမႃးယၢင်ႈႁႅင်ႈဝႆႉ ႁႄႉၵေႃႈ ၶိုၼ်းၵႂႃႇၶၢႆၵိၼ်သဵင်ႈလႄႈ မၢင်ၵေႃႉသမ်ႉ လႆႈမႃးၼမ်ၸႃႉပႃၼႆႉ ၵွပ်ႈပိူဝ်ႈဢမ်ႇမေႃၵဵပ်း ဢမ်ႇမေႃႁဵတ်းလႄႈ မႃးၵိၼ်ၸိူဝ်ႉလိူဝ်ၸႃႉလႃႉ ၵိၼ်ၵိၼ်ပႅတ်ႈပႅတ်ႈ မၼ်းၵေႃႈဢမ်ႇလႆႈၶၢႆ ဢမ်ႇမီးလိူဝ်လႆႈႁႂ်ႈပွၵ်ႈၼႃႇ။ မိူၼ်ၵူၼ်းႁႃပႃသွင်ၵေႃႉၼႃႇ။ ငိုၼ်းၶမ်းႁဝ်းၵေႃႈမိူၼ်ၵၼ်ၶႃႈ။ ပေႃးႁိူၼ်းႁဝ်းမႅၼ်ႈမဵဝ်းမၼ်း ပေႃးႁဝ်းပၢႆးယူႇလီႁဝ်းလီ ႁဝ်းလႆႈငိုၼ်းမႃးၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇၸၢႆႇၵႃႈလႂ် မၼ်းၵေႃႈလိူဝ်ဝႆႉပၼ်ႁဝ်း။ ပေႃးႁဝ်းလႆႈငိုၼ်းမႃးၼမ်သေတႃႉၵေႃႈ ပေႃးပၢႆးယူႇလီႁဝ်းဢမ်ႇၶႅမ်ႉ ႁဝ်းၵေႃႈတွင်ႈၸႂ်ႉၸၢႆႇဢၼ်ပုၼ်ႉဢၼ်ၼၼ်ႉ ဢၼ်ပုၼ်ႉဢၼ်ၼၼ်ႉ ပျႃႉသၼႃႇၵေႃႈမီးမႃး ပၢႆးယူႇလီၵေႃႈယုပ်ႈယွမ်း ၵေႃႈလႆႈၸႂ်ႉၸၢႆႇ ၸိူင်ႉၼၼ်ၶႃႈ။ ပေႃးဢမ်ႇမႅၼ်ႈမဵဝ်းမၼ်း ၵွပ်ႈပိူဝ်ႈၸိူင်ႉၼၼ် ၸတ်းႁိူၼ်း လူဝ်ႇၸတ်းမႅၼ်ႈမဵဝ်းမၼ်းၼႃႇ လူဝ်ႇယူႇသဝ်း တီႈယူႇၼႆႉ လမ်ႇလွင်ႈ လူဝ်ႇမေႃယူႇမေႃသဝ်း လူဝ်ႇႁဵတ်းႁႂ်ႈမၼ်းမႅၼ်ႈမႅၼ်ႈ တီႈယူႇၼႆႉ တီႈယူႇႁဝ်း တီႈၼွၼ်းႁဝ်းၼႃႇ ႁိူၼ်းႁဝ်း ႁဝ်းလူဝ်ႇၸတ်းမႅၼ်ႈမႅၼ်ႈၼႃႇ ၸတ်းမႅၼ်ႈမႅၼ်ႈ ႁဵတ်းမႅၼ်ႈမႅၼ်ႈ ႁႂ်ႈမႅၼ်ႈပၢႆးယူႇလီၼႃႇ။ ပေႃးပၢႆးယူႇလီႁဝ်းၶႅမ်ႉ ပၢႆးမၢၵ်ႈမီးၵေႃႈၶိုၼ်ႈဢႃႉ။ ႁိူၼ်းၵူၼ်းလႄႈတူဝ်ၵူၼ်းၼႆႉမိူၼ်ၵၼ်ၼႃႇ။ ႁိူၼ်းၼႆႉ ၽႂ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢႃႉ၊ ႁဵတ်းပုင်ႇၸၢမ်ႇႁိူၼ်းၵျႃႇပၢၼ်ႇၵေႃႈလႆႈ၊ ႁဵတ်းပုင်ႇၸၢမ်ႇႁိူၼ်းၼၼ်ႉႁိူၼ်းၼႆႉလႆႈမူတ်း ပုင်ႇၸၢမ်ႇႁိူၼ်း မိူၼ်ၵၼ် ႁဵတ်းၸိူင်ႉႁိုဝ်ၵေႃႈလႆႈ ႁိူၼ်းၽႂ်ႁိူၼ်းမၼ်း။ တူဝ်ၵူၼ်းၵေႃႈ တူဝ်ၵူၼ်းၼႆႉ ၶႂ်ႈၼုင်ႈသိူဝ်ႈလႅင် သိူဝ်ႈလမ် သိူဝ်ႈလၢႆး ၵမ်ႈၶႂ်ႈၼုင်ႈ ၼုင်ႈလႆႈမူတ်းဢႃႈ သိူဝ်ႈၶူဝ်းၼႆႉ။ ၵူၺ်းၵႃႈ တၢင်းၼႂ်းမိူၼ်ၵၼ်မူတ်းဢႃႈ။ တၢင်းၼႂ်းတူဝ်ၵူၼ်းၼႆႉ မီးသင်၊ မီးသဵၼ်ႈလိူတ်ႈယႂ်ႇ၊ သဵၼ်ႈလိူတ်ႈၼၼ်ႉ ၵႂႃႇလဵင်ႉပွတ်ႇ လဵင်ႉႁူဝ်ၸႂ်၊ သဵၼ်ႈလိူတ်ႈၼၼ်ႉ ၵႂႃႇလဵင်ႉပၼ်ၵူႈတီႈတီႈ မီးသဵၼ်ႈလိူတ်ႈယႂ်ႇ။ ၼႂ်းတူဝ်ၵူၼ်းႁဝ်း မိူၼ်ၵၼ်ၵူႈၵေႃႉ။ ႁိူၼ်းၵူၼ်းၼႆႉၵေႃႈ ၶႂ်ႈႁဵတ်းပုင်ႇၸၢမ်ႇႁိူၼ်း ပုင်ႇၸၢမ်ႇႁိူၼ်းၵျႃႇပၢၼ်ႇၵေႃႈယဝ်ႉ ႁိူၼ်းထႆး ႁိူၼ်းတႆးလႄႈ ပုင်ႇၸၢမ်ႇႁိူၼ်းၼႆႉ မိူၼ်ၵၼ်ၼႃႇ။ တႃႇႁိူၼ်းၼႆႉ ၶႂ်ႈႁဵတ်းၸိူင်ႉႁဵတ်းဢႃႈ ၼႂ်းႁိူၼ်းၼႆႉ တေလႆႈမိူၼ်ၵၼ်ၼႃႇ၊ ၼႂ်းႁိူၼ်းတေလႆႈမိူၼ်ၵၼ်။ ၼႂ်းႁိူၼ်းၵေႃႈ မီးသဵၼ်ႈလိူတ်ႈယႂ်ႇမိူၼ်ၵၼ်ၼႃႇ။ ပေႃးသဵၼ်ႈလိူတ်ႈယႂ်ႇမၼ်း ၵႂႃႇလဵင်ႉလႆႈ ပေႃးၼႆၸိုင် မိူၼ်တူဝ်ၵူၼ်းႁဝ်းၶႃႈ ဢမ်ႇမီးလိူတ်ႈလဵင်ႉပွတ်ႇ ဢမ်ႇမီးလိူတ်ႈၵႂႃႇလဵင်ႉတပ်း ဢမ်ႇမီးလိူတ်ႈၵႂႃႇလဵင်ႉႁူဝ်ၸႂ် မၼ်းၵေႃႈယူႇဢမ်ႇလီ။ ႁိူၼ်းၵေႃႈ ပေႃးဝႃႈႁဝ်းလုၵ်ႉတီႈၽၵ်းတူႁေ ၶဝ်ႈမိူဝ်း ဢမ်ႇမီးဝွင်ႇ ပွင်ႇလူင်းၵႂႃႇ မိူဝ်ႈၼုင်ႈသြႃႇလၢတ်ႈၼၼ်ႉ ပေႃးၼႆၸိုင် ပွင်ႇဝႃႈ ဢမ်ႇမီးသဵၼ်ႈလိူတ်ႈယႂ်ႇ၊ ႁိူၼ်းၵေႃႈ ဢမ်ႇမီးသဵၼ်ႈလိူတ်ႈယႂ်ႇ၊ ဢမ်ႇၸၢင်ႈမၢၵ်ႈမီးလႆႈ၊ ဢမ်ႇၸၢင်ႈမၢၵ်ႈမီးလႆႈ၊ ၵွပ်ႈပိူဝ်ႈဝႃႈ ႁဵတ်းႁိူၼ်းဢမ်ႇမႅၼ်ႈမဵဝ်းမၼ်း။ ပေႃးႁဵတ်းႁိူၼ်းမႅၼ်ႈမဵဝ်းမၼ်း ၸင်ႇၵွႆႈ ပၢႆးယူႇလီၵေႃႈၶႅမ်ႉ၊ ပၢႆးမၢၵ်ႈမီးၵေႃႈၶိုၼ်ႈ။ ႁိူၼ်းၽႂ်ႁိူၼ်းမၼ်း ၼႃႇ လူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးဝႃႈႁဵတ်း ၶၼ်လႆၶိုၼ်ႈၼႆၵေႃႈ ၶၼ်လႆၵေႃႈ ႁႂ်ႈပဵၼ်ၵိၵ်ႈၼႃႇ၊ ၼပ်ႉတႄႉႁႂ်ႈၵိၵ်ႈၼႃႇ၊ ပဵၼ်ၶူဝ်လႆၵူၼ်း၊ ပေႃးၵူပ်ႉပဵၼ်ၶူဝ်လႆၽီ မၼ်းဢမ်ႇလီၼေႃႈ။ ပေႃးႁဵတ်းပိုၼ်ႉႁိူၼ်းၼႆၵေႃႈ ႁႂ်ႈမိူၼ်ၼုင်ႈသြႃႇဝႃႈၼၼ်ႉၼႃႇ။ ၼမ်ႇပၢတ်ႈ 1 ၽၵ်းတူ၊ ၼမ်ႇပၢတ်ႈ 2 ထၢင်ၶီႈ၊ ၼမ်ႇပၢတ်ႈ 3 သွင်ႇၾႆး ၶဝ်ႈၵႂႃႇ။ ပေႃးဝႃႈႁဵတ်းမိူၼ်ႁိုဝ် လုင်းသြႃႇ မိူၼ်ၵူၼ်းၵႂႃႇထၢမ်တႄႉ ၵူၼ်းႁဵတ်းၼႃးၵေႃႈလႆႈလူး၊ ၵူၼ်းၸၢႆးဢၼ်မေႃႁဵတ်းၼႃးၼၼ်ႉ ၼမ်ႉပိူၼ်ႈသႂ်ႇၼႂ်းၼႃးပိူၼ်ႈ လွၵ်းထီႉၼိုင်ႈ ၼမ်ႉတဵမ်မႃးၵေႃႈ တေလူၼ်ႉၵႂႃႇပၼ်လွၵ်းထီႉသွင်၊ လွၵ်းထီႉသွင် တဵမ်မႃးၵေႃႈ ၵႂႃႇလွၵ်းထီႉသၢမ်။ ၵူၼ်းႁဵတ်းၼႃးၼႆႉ ၶဝ်ပဵၼ်ၼၵ်ႉဝိၸႃႇၵၢၼ် တႄႉဝႃႈၶဝ် တူဝ်ၶဝ်ၼၼ်ႉၼႆႉ ၶဝ်ဢမ်ႇဢုပ်ႇဝႃႈ ၶဝ်ပဵၼ်ၵူၼ်းၵျႃႉၼႃႇ၊ တႄႉလၢႆးႁဵတ်းၶဝ်ၼၼ်ႉ ၶႅမ်ႉၼႃႇ။ ပေႃးႁဝ်းၸႂ်ႉပိင်ႇၺႃႇ ၸႂ်ႉၺၢၼ်ႇၵႂႃႇၼင်ႈတူၺ်းႁေ ဢဝ်မႃးၸႂ်ႉၼႂ်းႁိူၼ်းႁဝ်း ပေႃးၼႆ မႅၼ်ႈမဵဝ်းၶဝ်ၼႃႇ။ ပေႃးႁဝ်းၵႂႃႇတူၺ်းထမ်ႇမၸၢတ်ႈၼႆၵေႃႈ ႁဝ်းၵႂႃႇတူၺ်းပၢင်ႇပဵင်းၼႆႉ၊ ပေႃးႁဝ်းၵႂႃႇႁၼ်ပၢင်ႇပဵင်းၼႆႉ ၽၢႆႇလႂ်သုင် ၼမ်ႉၼႆႉ တေလုၵ်ႉတီႈသုင်ၼၼ်ႉ ၵွႆးၵွႆး လိူၼ်ႈလႆလူင်းၸူးတီႈတႅမ်ႇ ပဵၼ်ၸိူင်ႉၼၼ်ၼႃႇ။ ၼႂ်းႁိူၼ်းႁဝ်းၵေႃႈ ႁႂ်ႈယႃႇပေလႆဢွၵ်ႇ ႁႂ်ႈပဵၼ်လႆၶဝ်ႈ မၼ်းတေလႆႈပဵၼ်ႁိူၼ်းၵူၼ်းမီး။ မိူင်းတႆးႁဝ်းၼႆႉ ပိူၼ်ႈႁွင်ႉဝႃႈ ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈ၊ ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈ။ ပေႃးဝႃႈ ပွင်ႇဝႃႈႁိုဝ်ၼႆၼႆႉ ပွင်ႇဝႃႈ တႆးႁဝ်းၼႆႉ ယူႇၽၢႆႇတၢင်းၸၢၼ်းၼႆဝႃႈ၊ မိူင်းၵမ်ႇၽႃႇၼႆႉ လုမ်ႈၾႃႉၼႆႉ ယူႇတၢင်းၸၢၼ်း။ ပေႃးတၢင်းၸၢၼ်းၼႆႉ မီးသင်ၶႃႈ၊ မီးလူမ်းလီလီဝႃႈ။ တႆးႁဝ်းၼႆႉ လႆႈသုတ်ႇလူမ်းလီ၊ ၼႂ်းလိၼ် ၼႂ်းၼမ်ႉ မီးထမ်ႇမၸၢတ်ႈ၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ၼႆဝႃႈ။ မိူင်းတႆးႁဝ်းၼႆႉ ပဵၼ်မိူင်းဢၼ်ၶျၢမ်းသႃႇၼႃႇ၊ ပဵၼ်မိူင်းၶျၢမ်းသႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶဵင်ႇၵမ်ႇၽႃႇ မၼ်းတေဢမ်ႇၽၢၼ်ႁႂ်ႈပွၵ်ႈမိူင်းႁဝ်းၼႆႉ၊ ၵွပ်ႈပိူဝ်ႈပဵၼ်မိူင်းၽၢႆႇၸၢၼ်းလုမ်ႈၾႃႉ။ ၵမ်းၼႆႉ ၵမ်ႇၽႃႇဢၼ်ယူႇတၢင်းႁွင်ႇၼႃႇ၊ ၵမ်ႇၽႃႇဢၼ်ယူႇတၢင်းႁွင်ႇ မိူၼ်ၼင်ႇမိူင်းရတ်ႉသျႃးၼႆႉ ယူႇတၢင်းႁွင်ႇ၊ မိူင်းၶဝ်ၼႆႉ ဢမ်ႇမီးသင်ၶႃႈ၊ ဢမ်ႇမီး တႃႇတေၽုၵ်ႇၵိၼ်ၸိူင်ႉႁဝ်းၼႆႉ ဢမ်ႇမီး၊ ၶဝ်လႆႈသိုဝ်ႉၵိၼ်။ မိူင်းရတ်ႉသျႃးၼႆႉသမ်ႉ ၶိုၼ်ႈယႂ်ႇမႂ်ႇသုင် လူၺ်ႈပိင်ႇၺႃႇတၢင်းႁူႉ၊ ၶဝ်သမ်ႉ လႆႈၸႂ်ႉပၵ်းပိူင်ၶွမ်ႇမိဝ်ႇၼိတ်ႉသေ ဢုပ်ႉမိူင်းၶဝ်၊ ၵွပ်ႈပိူဝ်ႈဝႃႈ ၶဝ်ၼႆႉ မိူင်းၶဝ်ၼႆႉ ဢမ်ႇၽုၵ်ႇဢမ်ႇသွမ်ႈလႆႈ ၸိူင်ႉတႆးႁဝ်းၼႃႇ။ ပေႃးၶိုၼ်ႈမိူဝ်းတၢင်းႁွင်ႇတိၵ်းတိၵ်းၼႃႇ ႁဝ်းမိူဝ်းတူၺ်းၸမ်ၸမ်ႁဝ်း မိူင်းၶႄႇ။ ၵတ်းၼမ်ၸႃႉၶႃႈ။ ပေႃးၶိင်ႇမူၺ်ၼႆႉ ႁၼ်မိူင်းၶဝ်ပဵၼ်မူၺ်ဢဝ်သဵင်ႈ။ ပေႃးပူၼ်ႉၵႂႃႇထႅင်ႈမိူင်းၶႄႇ တူၺ်းမိူင်းၵလႃးၼႃႇ မိူင်းၵလႃး မိူင်းၵူႇဝဵတ်ႉ မိူင်းဢွၵ်ႇၼမ်ႉမၼ်းၼႆႉ ၶမ်းၶဝ်ၼႆႉၼမ်ၼႃႇ ပဵၼ်မိူင်းဢွၵ်ႇၶမ်းၼႃႇၶႃႈၼႃႇ။ ပေႃးတူၺ်းလူင်းတၢင်းၸၢၼ်း လူင်းတၢင်းတႅမ်ႇတိၵ်းတိၵ်း သမ်ႉၵႂႃႇၺႃးသင်ၼႆႉ ပေႃးတူၺ်းလူင်းၶိုၼ်းတၢင်းၸၢၼ်းၼႃႇ ၵႂႃႇၺႃးပၢင်ႇလၢႆႇၼႃႇ။ တီႈပၢင်ႇလၢႆႇၼႆႉ မီးၵူၼ်းၵႂႃႇလႄႇလႆႈ ၵူႈၶိင်ႇၵူႈယၢမ်းၼႃႇ ၵွပ်ႈပိူဝ်ႈဝၼ်းတႅမ်ႇ။ ပေႃးၵႂႃႇတၢင်းၸၢၼ်းလုမ်ႈၾႃႉသုတ်းသုတ်း သမ်ႉၵႂႃႇၺႃးသင်ၼႆႉ ၵႂႃႇၺႃးမိူင်းဢမေႇရိၵၢၼ်ႇၶဝ်ၼႃႇ။ မိူင်းဢမေႇရိၵၢၼ်ႇၶဝ်ၵေႃႈ ဢမ်ႇလႆႈၽုၵ်ႇၵိၼ်ၸိူင်ႉၼင်ႇတႆးလႆႈၵႃႈႁိုဝ်ၼႃႇ။ ၵူၺ်းၵႃႈ ၶဝ်မီးပိင်ႇၺႃႇ မိူင်းၶဝ်ၶိုၼ်ႈယႂ်ႇမႂ်ႇသုင်။ ပေႃးမႃးတူၺ်းၼႂ်းႁိူၼ်းၵူၼ်းႁဝ်းၼႆၼႃႇ ပေႃးပဵၼ်ၼႂ်းႁိူၼ်းၵူၼ်းႁဝ်း ႁိူၼ်းႁဝ်းၼႆႉၵေႃႈ ႁဝ်းလူဝ်ႇၸတ်း သင်ဝႃႈၶႂ်ႈလႆႈလူမ်းလီလီၼႆ ၵူၺ်းၵႃႈ လႆႈလူမ်းလီၵေႃႈ ပေႃးႁဵတ်းမႅၼ်ႈမဵဝ်းမၼ်းၵေႃႈ ဢမ်ႇမီးၽွၼ်းလီၼင်ႇၵဝ်ႇ။ လူမ်းလီၼႆႉ မႃးတၢင်းလႂ်ၼႆဝႃႈ လူမ်းလီၼႆႉ ႁိူၼ်းဢၼ်ဝၢႆႇၼႃႈၵႂႃႇတၢင်းၸၢၼ်းၼႃႇၶႃႈဝႃႈၼႃႇ။ ႁိူၼ်းလင်လႂ်ဝၢႆႇၼႃႈၵႂႃႇတၢင်းၸၢၼ်းၼၼ်ႉ လႆႈလူမ်းၶဝ်ႈၼမ်လိူဝ်ပိူၼ်ႈၼႃႇၶႃႈၼေႃႈ။ ပေႃးပဵၼ်ၵူၼ်းႁႃပႃၵေႃႈ မိူၼ်ဢၼ်လုင်းသြႃႇဝႃႈၼၼ်ႉ ဢဝ်ၼႅင်ႈၵႂႃႇဝၢၼ်ႇၵမ်းလဵဝ်ၵူၺ်း ပႃလႆႈမႃးတဵမ်တဵမ်ၼႅင်ႈဢႃႉၼႃႇ။ ၼႂ်းႁိူၼ်းၵူၼ်းႁဝ်း ပေႃးမႃးတူၺ်းၵူၼ်း ႁိူၼ်းၵူၼ်းႁဝ်းၼႆၵေႃႈ ႁိူၼ်းလႂ်ဝၢႆႇတၢင်းၸၢၼ်းၼႃႇ ႁိူၼ်းၼၼ်ႉ လႆႈလူမ်းလီလိူဝ်ပိူၼ်ႈ လႆႈလၢပ်ႈလီလိူဝ်ပိူၼ်ႈ လႆႈႁႃၵိၼ်ငၢႆႈလိူဝ်ပိူၼ်ႈၼႃႇၶႃႈၼေႃႈ။ ႁိူၼ်းႁဝ်းမႃးတူၺ်း ႁိူၼ်းႁဝ်းၼႃႇ ႁဝ်းမႃးတူၺ်းႁိူၼ်းႁဝ်း ႁဝ်းမႃးတူၺ်းတီႈတူဝ်ႁဝ်းၼႆႉ ႁိူၼ်းႁဝ်းၼႆႉ ၽႂ်လႂ်ႁိူၼ်းလႂ်ဝၢႆႇတၢင်းၸၢၼ်း ႁႃၵိၼ်ငၢႆႈလိူဝ်ပိူၼ်ႈ ႁႃလႆႈငၢႆႈလိူဝ်ပိူၼ်ႈ ၼမ်လိူဝ်ပိူၼ်ႈၼႃႇ လူမ်းမၼ်းလႆႈၼမ်လိူဝ်ပိူၼ်ႈ။ ဢူဝ်ႇၶေႇၼႃႇ မိူဝ်ႈၼႆႉ ႁၢင်ႈႁႅၼ်းမႃး မီးယူႇလၢႆၶေႃႈ ဢုပ်ႇၵႂႃႇၵႃႈၼႆႉၵွၼ်ႇ။ ၵေႃႈဝႃႈ ပေႃးဝႃႈ ၵေႃႉလႂ် ၸဝ်ႈလႂ်လႄႈ ၶႂ်ႈႁူႉထႅင်ႈၼႆၵေႃႈ ၵပ်းသိုပ်ႇထၢမ်မႃး ၸွမ်းၼင်ႇၶႃႈႁဝ်းႁူႉၼႃႇ တေလႆႈလၢတ်ႈပၼ် ၸွႆႈပၼ်ၵၼ် ႁႂ်ႈလႆႈမီးလွင်ႈဢွင်ႇမၢၼ် ၼႃႈၵၢၼ်ပၢႆးမၢၵ်ႈမီးၶႅမ်ႉၶႅမ်ႉ ပၢႆးယူႇလီၶႅမ်ႉၶႅမ်ႉ။ ဢမ်ႇလႆႈသဵင်ႈငိုၼ်းၶႃႈ ယႃႇပေၵူဝ်သဵင်ႈငိုၼ်း ဢမ်ႇလႆႈသဵင်ႈႁေပႅၵ်ႉႁေဝၢတ်ႇၶႃႈ ပျၢင်ႇၵေႃႈဢမ်ႇလႆႈသဵင်ႈ ဝၢတ်ႇၵေႃႈဢမ်ႇလႆႈသဵင်ႈၼႃႇ ထူဝ်းၶဝ်ႈမႃးထၢမ်လႆႈၶႃႈ။ ယႃႇပေၵူဝ်ဝႃႈ ပေႃးထူဝ်းၵႂႃႇၸူးသဵင်ႈငိုၼ်းယူႇ ထၢမ်လွင်ႈႁိူၼ်းၼႆၼႆႉ ဢမ်ႇသဵင်ႈၶႃႈၼႃႇ ဢမ်ႇသဵင်ႈငိုၼ်းၶႃႈ လၢတ်ႈဝႆႉၵႃႈၼႆႉၶႃႈ။ ၵူဝ်ဝႃႈမၢင်ၵေႃႉဢၼ်ၼႃႇ ၵမ်းပေႃးထူဝ်းၵႂႃႇဢဝ်ငိုၼ်းဢိူဝ်ႈၼႆ ဢမ်ႇဢဝ်ၼႃႇ ဢမ်ႇဢဝ် ဢမ်ႇသဵင်ႈငိုၼ်းႁေပႅၵ်ႉၶႃႈ ဢမ်ႇသဵင်ႈႁေဝၢတ်ႇ ဢမ်ႇသဵင်ႈႁေပျႃး ဢမ်ႇသဵင်ႈႁေမူးၶႃႈ ထူဝ်းမႃးထၢမ်လႆႈၶႃႈၼႃႇ။ ထၢမ်လွင်ႈၸတ်း ႁႂ်ႈထိုင်ႁႂ်ႈႁိူၼ်းႁႂ်ႈမႅၼ်ႈၼႆႉ ဢုပ်ႇၵၼ်ၼၼ်ႉ ပဵၼ်လွင်ႈဢဝ်တၢင်းႁူႉဢုပ်ႇၼႄၵၼ်ၵူၺ်းၼႃႇ။ မိူဝ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈႁဵတ်းပပ်ႉလိၵ်ႈၶၢႆၶႃႈၼႃႇ။ တေႃႈလဵဝ်ၼႆႉ ပိူၼ်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်မီးတၢင်းႁူႉၼႆ လူဝ်ႇဢဝ်ဢွၵ်ႇမႃးလၢတ်ႈၸိူင်ႉၼႆတိၵ်းတိၵ်းၶႃႈ။ မိူင်းပိူၼ်ႈဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ပိူၼ်ႈလၢတ်ႈၵူႈမဵဝ်းၶႃႈ။ ပေႃးၶႂ်ႈႁူႉလွင်ႈႁဵတ်းၶဝ်ႈၶႃမူၼႆၵေႃႈ ပိူၼ်ႈတႅမ်ႈလူင်းၵႂႃႇဝႆႉ။ ႁဝ်းလူဝ်ႇတႅမ်ႈဝႃႈ ၶႂ်ႈႁဵတ်းၶဝ်ႈၶႃမူၶၢႆၼႆၵေႃႈ ႁူႉၵမ်းလဵဝ်ၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶႂ်ႈႁဵတ်းၶဝ်ႈမၼ်းၵႆႇၶၢႆၼႆၵေႃႈ တႅမ်ႈၶဝ်ႈၵႂႃႇ။ ၶႂ်ႈလႆႈသုတ်ႇၶဝ်ႈမၼ်းၵႆႇၼႆၵေႃႈ ပိူၼ်ႈၵေႃႈလၢတ်ႈဝႆႉၶႅမ်ႉၶႅမ်ႉၵမ်းလဵဝ် တဵမ်တဵမ်ထူၼ်ႈထူၼ်ႈ။ ႁဝ်းၵေႃႈမႃးႁဵတ်းၵိၼ်တူၺ်း ႁဵတ်းၵိၼ်တူၺ်း ႁဵတ်းယမ်ႉတူၺ်း ႁဵတ်းၸူးတႆးၵေႃႉတူၺ်း။ ပေႃးမိူဝ်ႈလႂ်တႆးၵေႃႉႁဝ်းဝႃႈၵဵၵ်ႉဢႃႉ မႅၼ်ႈဢဝ်ၶႅမ်ႉမႃး ႁဝ်းၵေႃႈႁဵတ်းၶၢႆၼႆ။ ၶႂ်ႈလႆႈသင်ၼႆ တၢင်းႁူႉၼႆႉ ပိူၼ်ႈတေပၼ်ၵၼ်လၢႆလၢႆၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ငိုၼ်းၶႃႈၼႃႇ ဢဝ်ငိုၼ်း မၼ်းၸႂ်ႈၵၢပ်ႈဢဝ်ငိုၼ်းဢႃႉ။ ၵူႈပွၵ်ႈၼႆႉ ၵူၼ်းၵူႈပွၵ်ႈၼႆႉ ပေႃးမီးၵႃႇထႃႇၵတ်ႉ ၵႂႃႇလၢတ်ႈဝႃႈ ပေႃးဢမ်ႇႁပ်ႉၶူးၶႃႈတႄႉ ၶႃႈဢမ်ႇပၼ်ၵႃႇထႃႇၶႃႈၼႆၵတ်ႉၼႃႇ၊ ပေႃးဢမ်ႇပၼ်ငိုၼ်းၶႃႈၵႃႈၼႆႉၼႆ ၶႃႈဢမ်ႇပၼ်သူၼႆ ၵူၼ်းၵူႈပွၵ်ႈၼၼ်ႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢပ်ႈမၼ်းၼႃႇ ဢမ်ႇၸႂ်ႈၵၢပ်ႈပၢၼ်မၼ်းၼႃႇ ယွၼ်းငိုၼ်းၵၼ်ၼႆႉ။ တၢင်းႁူႉၼႆႉ မီးသင်ၵေႃႈ လူဝ်ႇလၢတ်ႈဢွၵ်ႇမႃးမူတ်းမူတ်းဢႃႉ တၢင်းႁူႉၼႆႉ။ ၵွပ်ႈပိူဝ်ႈဝႃႈ တေလႆႈၵုသူဝ်ႇ တႃႇၵူၼ်းၶိုၼ်ႈယႂ်ႇမႂ်ႇသုင်။ ႁဝ်းၶႃႈပဵၼ်မၼုတ်ႉ ယူႇႁူမ်ႈၵၼ် ၵူၼ်းယူႇႁူမ်ႈၵၼ် သတ်းၵေႃႈမိူၼ်ၵူၼ်း ၵူၼ်းၵေႃႈမိူၼ်သတ်း။ သတ်းၶဝ်ၵေႃႈႁၵ်ႉၸီဝိတ်ႉၶဝ် ႁၵ်ႉသၢႆၸႂ်ၶဝ်၊ ၵူၼ်းၵေႃႈႁၵ်ႉၸီဝိတ်ႉၵူၼ်း ႁၵ်ႉသၢႆၸႂ်ၵူၼ်း။ ၵူၼ်းၵေႃႈၶႂ်ႈၶိုၼ်ႈယႂ်ႇမႂ်ႇသုင် သတ်းၵေႃႈၶႂ်ႈၵတ်းယဵၼ်ၼႃႇ။ မၼ်းၸႂ်ႈၵၢပ်ႈပၢၼ်ပေႉၵိၼ်ၵၼ်ၼႃႇ မၼ်းပဵၼ်ၵၢပ်ႈပၢၼ်ဢၼ်ႁဵတ်းၵေႃႉၵၼ်လူၺ်ႈတၢင်းႁူႉ ႁဵတ်းၵေႃႉၵၼ်လူၺ်ႈလၢႆးပိင်ႇၺႃႇ ၸုင်ၸၼ်ပႃးၵၼ်ၶိုၼ်ႈယႂ်ႇမႂ်ႇသုင်ႁႃႉ ၵၢပ်ႈတေႃႈလဵဝ်ၼႆႉ။ မၼ်းၸႂ်ႈၵၢပ်ႈပၢၼ်ပိူၼ်ႈပေႃႉၵၼ် ႁႅမ်ၵၼ် ပေႉၵိၼ်ၵၼ် မၼ်းၸႂ်ႈယဝ်ႉ မၼ်းပူၼ်ႉယဝ်ႉ။ ပေႃးၽႂ်တိုၵ်ႉၸႂ်ႉဢမ်းၼၢတ်ႈ ပေႉၵိၼ်ၵၼ် လႃႇၵၼ် ဢဵၵ်းၵၼ် ထဵၵ်းၵၼ် ပေႉၵိၼ်ၵၼ် ၼိၵ်ႉၸၵ်ႉၵၼ် ၼၼ်ႉမၼ်းၸႂ်ႈၸႂ်ၵူၼ်းၶႃႈယဝ်ႉၼႃႇ မၼ်းၶိုတ်းၵၢပ်ႈယဝ်ႉ။ မိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈတၢင်းႁူႉၼႃႇ ပိူၼ်ႈဢဝ်တၢင်းႁူႉ ၸုင်ၸၼ်ပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈထီႇယဝ်ႉ တေႃႈလဵဝ်ၼႆႉ မၼ်းၸႂ်ႈၶိင်ႇပိူၼ်ႈထီႇယဝ်ႉ မၼ်းလူဝ်ႇလႆႈပိုတ်ႇ ပိုတ်ႇဢူၵ်းပိုတ်ႇၸႂ် ပိုတ်ႇတူဝ်ပိုတ်ႇၸႂ် ပိုတ်ႇတၢင်းႁူႉၼႄၵၼ် ၼႂ်းၵမ်ႇၽႃႇၼႆႉ ပိူၼ်ႈသွၼ်တၢင်းႁူႉၼႆႉ မီးၼမ်ၼႃႇ ၼႃႇ။ ႁဝ်းလူဝ်ႇၵႆႉႁဵၼ်းႁေ လဵပ်ႈႁဵၼ်း ၼႃႇ ႁႂ်ႈမႃးပဵၼ်ၽွၼ်းလီတႃႇႁဝ်းၵူၺ်း။ ပေႃးႁဝ်းႁူႉၼႆ ႁဝ်းသမ်ႉၶိုၼ်းၼင်ႈႁႂ်ႈတူၺ်းဝႃႈ ဢေႃႈ ႁဝ်းၼႆႉပဵၼ်ၵူၼ်းၶိူဝ်းတႆး ႁဝ်းၼႆႉပဵၼ်ၵူၼ်းမိူင်းတႆး ၽႂ်လႂ်ယူႇမိူင်းတႆး ၽႂ်လႂ်ႁူႉၵႂၢမ်းတႆး ႁဝ်းၵေႃႈတေမႃးလၢတ်ႈ ဢဝ်ၵႂၢမ်းတႆးလၢတ်ႈ ႁႂ်ႈၵေႃႉဢၼ်ႁူႉၵႂၢမ်းႁဝ်းၼၼ်ႉ ဢဝ်ၵႂႃႇၸႂ်ႉပဵၼ်ၽွၼ်းလီလႃႈ ဢမ်ႇလႆႈသဵင်ႈၵႃႈသဵင်ႈႁူဝ်သင်ၶႃႈၼႃႇ။ ဢမ်ႇလႆႈသဵင်ႈၵႃႈသဵင်ႈႁူဝ်သင် ဢဝ်ၵႂႃႇၸႂ်ႉတိုဝ်းၶႃႈလႃႈၼႃႇ။ လႅၵ်ႈလၢႆႈၸိူင်ႉႁိုဝ် ႁႂ်ႈမၼ်းၶိုၼ်ႈယႂ်ႇ၊ လႅၵ်ႈလၢႆႈၸိူင်ႉႁိုဝ် ႁႂ်ႈမၼ်းမၢၵ်ႈမီး၊ လႅၵ်ႈလၢႆႈၸိူင်ႉႁိုဝ် ႁႂ်ႈယူႇလီၵိၼ်ဝၢၼ် ဢဝ်ၵႂႃႇၸႂ်ႉတိုဝ်းၶႃႈလႃႈၼေႃႈ။ ႁႂ်ႈလီသွၼ်တွၼ်းသေၵဝ်ႇၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမၢၵ်ႈႁႂ်ႈမီး ၵူႈၵေႃႉၶႃႈ။ ႁႂ်ႈပဵၼ်သထေးလူင်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ဢႃႇယုယိုၼ်းယၢဝ်းၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈ ၸိုဝ်ႈသြႃႇၶူးမိူင်းလီၶႃႈ ယူႇၵဵင်းမႆႇၶႃႈ။ ၵေႃႈၶႂ်ႈထၢမ်မႃးၵေႃႈ ထၢမ်မႃးတီႈမၢႆၽူင်းၶႃႈၼႃႇ ၵပ်းသိုပ်ႇမႃးၶႃႈၼႃႇ။ ယိၼ်းလီၶႃႈ။